ၶႄႇယူႇတၢင်းလင်ၶႃႈ။ ပေႃးၶႄႇယူႇတၢင်းလင်ၼႆ တၢင်းၽိတ်းၼႆႉ မွတ်ႇပႅတ်ႈလႆႈ။ မႁႃႇဢမ်းၼၢတ်ႈၼၼ်ႉ ႁဝ်းတေလႆႈပွင်ႇၸႂ်ဝႃႈ ၶဝ်ပၼ်ႁႅင်းၽၢႆႇလႂ် ၶဝ်ပၼ်ႁႅင်းၸုမ်းလႂ် ဢမ်ႇမီးတၢင်းၽိတ်း။ တေႃႇႁႂ်ႈၵူၼ်းၵေႃႉၼၼ်ႉ ၶိူဝ်းၼၼ်ႉၵႂႃႇႁဵတ်းၽိတ်းၼႆ ဢၼ်ပဵၼ်မႁႃႇဢမ်းၼၢတ်ႈတၢင်းလင်ၼၼ်ႉ တေၵႆႉပၢၵ်ႈပၼ် ယုၵ်ႉတူဝ်ယၢင်ႇ တၢင်းဢမေႇရိၵႃႇၼႃႇ။ တေႃႇႁႂ်ႈဢိသရေးၼႆႉ ၵႂႃႇႁဵတ်းႁၢႆႉတေႃႇပႃႇလႅတ်ႉသတၢႆးၵေႃႈႁိုဝ် ႁိမ်မိူင်းပႃႇလႅတ်ႉသတၢႆးၵေႃႈႁိုဝ်ၼႆ ဢိသရေးၼႆႉ ဢမ်ႇၽိတ်း။ ပေႃးဢဝ်ၸၢတ်ႈၸိုင်ႈလုမ်ႈၾႃႉဝႃႈၼႆ မၵ်းမၼ်ႈဝႃႈ ပဵၼ်ၵူၼ်းၽိတ်းယဝ်ႉဝႃႈ ဢိသရေးၼႆႉ ပဵၼ်ၵူၼ်းၶႃႈလၢင်ႉၽဝ်ႇၽၼ်းၵူၼ်းၼႆ ၶဝ်မၵ်းမၼ်ႈ၊ ပဵၼ်ၽူႈၵေႃႇၵၢၼ်ႁၢႆႉၼႆ ၶဝ်မၵ်းမၼ်ႈ။ ၸၢတ်ႈၸိုင်ႈလုမ်ႈၾႃႉ လူင်းလၢႆးမိုဝ်းၵၼ်ၼေႃႈ တႃႇတေဢဝ်တၢင်းၽိတ်းၼႆၵေႃႈ ၵူၺ်းၵႃႈ ဢမေႇရိၵႃႇၼၼ်ႉ ပၢၵ်ႈပႅတ်ႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းတေလႆႈပွင်ႇၸႂ်လီလီဝႃႈ ၼႂ်းႁႃႈမိူင်းၼႆႉ ဢၼ်တေၵုမ်းၵမ်လုမ်ႈၾႃႉႁဝ်းယူႇၼႆႉ မၼ်းမီးႁႃႈမိူင်းဢႃႈ။ ႁႃႈမိူင်းၼႆႉ မၢႆထိုင် ၼိုင်ႈၼႆႉ ဢမေႇရိၵၢၼ်ႇ၊ သွင်မႃးၼႆႉ ရတ်ႉသျႃး၊ သၢမ်မႃးၼႆႉ ၶႄႇ၊ သီႇမႃးၼႆႉ ၾရင်ႇသဵတ်ႈ၊ ႁႃႈမႃးၼႆႉ ဢင်းၵိတ်ႉ။ ၵေႃႈၼႆ ပေႃးဝႃႈ ၶဝ်ႁႃႈမိူင်းၼႆႉ ၵႂႃႇပၼ်ႁႅင်းမိူင်းလႂ်မိူင်းၼိုင်ႈ ၶိူဝ်းလႂ်ၶိူဝ်းၼိုင်ႈၼႆ ၶိူဝ်းၼၼ်ႉၵေႃႈ ႁဵတ်းတၢင်းၽိတ်းၼႆ ၽႂ်ဢမ်ႇဢဝ်တၢင်းၽိတ်းလႆႈ ယွၼ်ႉဝႃႈ ပေႃးတေၸႂ်ႉႁႅင်းၸၢတ်ႈၸိုင်ႈလုမ်ႈၾႃႉ မၢင်ၵူၼ်းၶိူဝ်းၼႆႉ မိူင်းၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းႁႃႈၵေႃႉၼႆႉ ၼႂ်းႁႃႈမိူင်းၼႆႉ ပဵၼ်ဢူၺ်းလီၽႂ် ၵေႃႉၼၼ်ႉတေမႃးၵႄႈပၼ် ၵေႃႉၼၼ်ႉတေမႃးပၢၵ်ႈပႅတ်ႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ဢမေႇရိၵၢၼ်ႇမႃးတိုၵ်းဢီႇရၢၼ်ႇၼႆႉ တႄႉတႄႉၼႆႉ ပေႃးဝႃႈ ၽၵ်းပိူင်လုမ်ႈၾႃႉဝႃႈၼႆႉ ဢမေႇရိၵၢၼ်ႇၼႆႉ ၽိတ်းတဵမ်တဵမ်ဢႃႈ။ ယွၼ်ႉပိူဝ်ႈပဵၼ်မိူင်းတေႃႇမိူင်း မႃးယိုဝ်းၵၼ် မႃးၶႃႈပႅတ်ႈၽူႈၼမ်းၶွင်ဢီႇရၢၼ်ႇၼႆႉ 40 ၸမ် 50 ၵေႃႉ။ ၵူၺ်းၵႃႈ ၸၢတ်ႈၸိုင်ႈလုမ်ႈၾႃႉဝႃႈ ဢမေႇရိၵၢၼ်ႇၽိတ်းဢိူဝ်ႈၼႆသေတႃႉၵေႃႈ ပႆႇမီးၽႂ်ႁဵတ်းသင်တႃႇဢမေႇရိၵၢၼ်ႇလႆႈ ယွၼ်ႉဝႃႈ ယွၼ်ႉပိူဝ်ႈမၼ်းမီးသုၼ်ႇပၢၵ်ႈပႅတ်ႈဢႃႈ ၼႃႈ။ ၼႂ်းႁႃႈၵေႃႉၼႆႉ ပႃးမၼ်းၼိုင်ႈၵေႃႉဢႃႈ ၼႃႈ။ ၶဝ်ဝႃႈ သၽႃးၶႂၢမ်းမၼ်ႈၶူင် ၶွင်လူၵ်ႈ ၶွင်ၵမ်ႇၽႃႇ တေမီးသမႃႇၸိၵ်ႉထႃႇဝွၼ်း ႁႃႈၸၢတ်ႈၼႆ ၶဝ်တိုၵ်ႉမႃးပဵၼ်ၸိူင်ႉၼၼ်ၼေႃႈ။ ၶဝ်ဝႃႈ ဢၼ်ပဵၼ်လုၵ်ႈၸုမ်းၸိုင်ႈမိူင်း ဢၼ်ပဵၼ်လုၵ်ႈၸုမ်းထႃႇဝရႃႉ ပဵၼ်လုၵ်ႈၸုမ်းတေႃႇၸူဝ်ႈသုတ်းပၢၼ်ၼႆႉ မီးၶဝ်ႁႃႈမိူင်းၼႆႉ။ မိူဝ်ႈၼၼ်ႉၼႃႇၵေႃႈ မိူၼ်ၸိူင်ႉၼင်ႇ ယူႇတီႈၶဝ်ၵေႃႈ ႁဵတ်းၽိတ်းဢၼ်ၼႆႉ ပိူဝ်ႈၵႂႃႇတၢင်ႇတၢင်းၽိတ်းၼႆႉ ဢမ်ႇၸၢင်ႈတၢင်ႇလႆႈ ယွၼ်ႉပိူဝ်ႈ ၶႄႇဢမ်ႇႁၼ် ၶႄႇဢမ်ႇလၢတ်ႈၸွမ်းၶႃႈ။ မိူၼ်ၸိူင်ႉၼင်ႇ မၢၼ်ႈႁဵတ်းၽိတ်းဢဝ်ဝႃႈၼႆၵၼ်လႃႈ၊ မၢၼ်ႈႁဵတ်းၽိတ်းဢဝ် ဢဝ်ၶႃႈၵူၼ်းတၢႆတင်းၼမ်တင်းလၢႆ မၢၼ်ႈၼႃႇ။ ၵူၺ်းၵႃႈ ၶႄႇလႄႈရတ်ႉသျႃးၼႆႉ ႁွပ်ႇမၼ်းဝႆႉဢႃႈ။ ၸၢတ်ႈၸိုင်ႈလုမ်ႈၾႃႉ ဢမ်ႇႁဵတ်းသင်ၼမ်မၼ်းလႆႈ။ ဢၼ်ၼၼ်ႉ တေလႆႈပွင်ႇၸႂ်လီၼႃႇၶႃႈ။ မိူၼ်ၸိူင်ႉၼင်ႇ ႁၢၼ်ႉ တီႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် မႃးၶႃႈၵူၼ်းမိူင်းတႆးၼႆႉ တၢႆၼမ်ၼႃႇယဝ်ႉ၊ ၶႃႈၶိူဝ်းတဢၢင်းဝႃႈ ၶႃႈၶိူဝ်းတႆးဝႃႈ တၢႆၵၼ်ၼမ်ၼႃႇယဝ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းတေၵႂႃႇလုမ်းတြႃးတီႈလႂ် ၵႂႃႇတၢင်ႇလၢတ်ႈတီႈလႂ် တေဢဝ်တၢင်းၽိတ်းၶဝ်လႆႈ ဢမ်ႇလႆႈ။ လိူဝ်သေဝႃႈ ႁဝ်းၵေႃႈလူဝ်ႇမီးၵွင်ႈမိူၼ်ၶဝ် လႆႈၶိုၼ်းလုၵ်ႉၽိုၼ်ႉၶဝ်ၶိုၼ်းၵႂႃႇ။ ပေႃးႁဝ်းဢမ်ႇမီးၵွင်ႈမိူၼ်ၶဝ်ၵေႃႈ ႁဝ်းဢမ်ႇလုၵ်ႉၽိုၼ်ႉၶဝ်လႆႈ။ ပေႃးမီးၵွင်ႈလႄႈ ႁဝ်းဢမ်ႇၽွမ်ႉမၼ်းၵေႃႈ ၵွင်ႈၼၼ်ႉၵေႃႈ ဢမ်ႇပဵၼ်ၽွၼ်းလီသင်၊ မၼ်းပဵၼ်တႃႇႁႃၵိၼ် တႃႇၶဝ်ႈတႃႇၽၵ်း ၽႂ်မၼ်းၵူၺ်း။ ၸင်ႇဝႃႈ ဝၼ်းတၢင်းၼႃႈၼႆႉၼႆႉ တႃႇၶႄႇတေမႃးၼုၼ်လင်တႆးၼႆႉ ဢမ်ႇပဵၼ်လႆႈၶႃႈ ၼႃႈ။ တႃႇၶႄႇတေမႃးၼုၼ်လင်ဢဝ်တႆးၼႆႉ မၼ်းဢမ်ႇပဵၼ်လႆႈ။ ယွၼ်ႉဝႃႈၼႆ တႆးၼႆႉ ပေႃးတႆးလႆႈမိူင်းၵွၼ်းၶေႃမႃး ႁဝ်းဝႃႈၼႆလႃႈ ၼႃႈ ယုတ်ႉတူႇတႅင်းၶႃႈၼေႃႈ။ တႃႇတေလႆႈလႆႈ ႁဝ်းၵေႃႈတိုၵ်ႉယူႇမိူင်းၽၼ်မၼ်းမႃးလႄႈၼႃႈ။ သင်ဝႃႈ တႆးလႆႈမိူင်းၵွၼ်းၶေႃမႃးၼႆ တႆးၼႂ်းမိူင်းၶႄႇၸိူဝ်းၼၼ်ႉ ၶဝ်တေမေႃပၼ်ႁႅင်းတႆးႁဝ်း ယွၼ်ႉဝႃႈႁဝ်းမီးမိူင်း ၶဝ်ၵေႃႈဝူၼ်ႉဝႃႈ ႁဝ်းၵေႃႈမီးမိူင်းႁႅင်းလႄႈ ႁဝ်းလႆႈယူႇၽၢႆႇတႂ်ႈၶႄႇ။ တေမီးၼႅဝ်းတၢင်းပၢႆးဝူၼ်ႉဢၼ်ၼႆႉၶိုၼ်ႈမႃးလႄႈ ၶႄႇၼႆႉမႆႈၸႂ်တူဝ်ၼႆႉ။ ၸင်ႇလႆႈဝႃႈ တႃႇတႆးတေလုၵ်ႉၶိုၼ်ႈၼၼ်ႉ ၶႄႇတိုၼ်းပၼ်ႁႅင်းလႃးလႃး ၼႃႈ။ မိူၼ်ၸိူင်ႉၼင်ႇ ပေႃးမႃးတူၺ်းၼႂ်းပိုၼ်းမၼ်းၵေႃႈ ဝႃႈဝႆႉလႄႈၼႆႉ ၶုၼ်ဢီႇၵႂၢႆးၶမ်းဝႃႈ မၼ်းၸဝ်ႈတေလွၼ်ႉတေတၢႆၼေႃႈ ဢဝ်ဝႃႈၼေႃႈ။ ၵဝ်ၼႆႉ ပေႃးဝႃႈမိူင်းၵူၼ်းၼႆႉ တိုၵ်ႉမီးသဵင်ၵွင်ႈသဵင်မၢင်ၼႆ ၵဝ်တေဢမ်ႇပႆႇမႃးၵိူတ်ႇပဵၼ်ၵူၼ်းဢႃႈ။ ၶႄႇၵေႃႈႁူႉလွင်ႈၼႆႉသေလႄႈ ၸုတ်ႇမွၵ်ႇတႅၵ်ႇမႃးတေႃႇထိုင်မိူဝ်ႈၼႆႉၼႆႉ။ ပေႃးၼၼ်တႄႉ ပေႃးမႃးတူၺ်းၼႂ်းပိုၼ်းတႆးၵၼ်ၼေႃႈ တေဢမ်ႇတႄႉ တေဢမ်ႇႁူႉ တေလႆႈတူၺ်းထႅင်ႈၵမ်းၼိုင်ႈ။ ၼၼ်ႉတႄႉ လွင်ႈတႄႉ လွင်ႈဢပုမ်ႇ ဢမ်ႇႁူႉၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၼႆႉ ပိူၼ်ႈၸုတ်ႇမွၵ်ႇတႅၵ်ႇ တႆးၵေႃႈၸုတ်ႇမွၵ်ႇတႅၵ်ႇဢႃႈ။ ပေႃးဝႃႈၸုတ်ႇမွၵ်ႇတႅၵ်ႇၼႆ ပီႈငဵၼ်းၶႂၼ်ငဝ်းၶွင်ၶုၼ်ဢီႇၵႂၢႆးၶမ်းၼၼ်ႉ မိူၼ်ၸိူင်ႉဝႃႈ မၼ်းတိုၵ်ႉမီးပၢင်တိုၵ်းပၢင်ယိုဝ်း တိုၵ်ႉမီးသဵင်ၵွင်ႈသဵင်ၵၢင်ယူႇ သဵင်ၵွင်ႈသဵင်မၢၵ်ႇယူႇ ဢမ်ႇၸၢင်ႈမႃးၵိူတ်ႇ။ မၼ်းဢမ်ႇလႆႈပၼ် မၼ်းဢမ်ႇလႆႈၶၢမ်ႇၵိၼ်တူဝ်မႃးၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ၵူၼ်းထဝ်ႈၶဝ် လဝ်ႈလၢတ်ႈၼႄၵၼ်မႃးၵၼ်ၵေႃႈ ၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼၼ်ႉၼႆႉ ၶႄႇၼႆႉ ၶဝ်ၼႂ်းပိုၼ်းၶႄႇၵေႃႈ ၶဝ်တိုၼ်းဝႃႈ တႆးၶဝ်ၼႆႉ ပေႃးၶဝ်ပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ်ၼႆႉ ၶဝ်ပဵၼ်ၵူၼ်းၶိူဝ်းယႂ်ႇ ပဵၼ်ၵူၼ်းၶိူဝ်းလီမႆႈၸႂ်ဝႆႉၶိူဝ်းၼိုင်ႈၼႆႉ ထၢႆႇသူႇၼႆႉ ၶဝ်ႁွင်ႉတႆးဝႃႈၼႆ ၶဝ်ဢမ်ႇပေႃးႁူႉလီလီၵွၼ်ႇၼႃႇ။ ၵူၼ်းၶိူဝ်းတႆးၼႆႉ ၶႄႇၵေႃႈလႆႈၶဝ်တႅမ်ႈဝႆႉလီဢဝ်ပိုၼ်းႁဝ်းၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶဝ်ဢမ်ႇပၼ်တႆးႁဝ်းလႆႈႁဵၼ်းပိုၼ်းႁဝ်းၶႃႈ။ ဢၼ်ၼႂ်းမိူင်းၶႄႇၼႆႉ လူဝ်ႇလႆႈႁဵၼ်းပိုၼ်းၶႄႇၵေႃႈ ယွၼ်ႉဝႃႈယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်ၶႄႇ။ ပေႃးႁဵတ်းၸွမ်းၶႄႇၵေႃႈ ယူႇလီၵိၼ်လီၵႂႃႇ ၼုင်ႈၵိၼ်လီၼုင်ႈလိူင်ၵႂႃႇ။ ပေႃးဝႃႈမီးၼႅဝ်းတၢင်းပၢႆးဝူၼ်ႉသၢၼ်ၶတ်းၵေႃႈ တေမိူၼ်ၸိူင်ႉဢူၺ်းၵူႈၶဝ်။ ဢူၺ်းၵူႈၼႆႉ ၶဝ်ၶႂ်ႈလႆႈလၢတ်ႈ မုသလိမ်ႇ ၸၢဝ်းၶိူဝ်းဢူၺ်းၵူႈၶဝ်ၼႆႉ ၶဝ်လုၵ်ႉၶိုၼ်ႈတေႃႇသူႈၶႄႇ။ ၶႄႇၼႆႉ ၺွပ်းၶဝ် ၸူမ်ပၢင်ႇလၢႆႇပႅတ်ႈၼႆႉ ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၶႃႈ။ ၶႄႇႁဵတ်းတင်းၸၢဝ်းၶိူဝ်းႁၢၼ်ႉၼႆႉ ၸၢဝ်းၶိူဝ်းဢူၺ်းၵူႈၼႆႉၶႃႈၼႃႇ။ ၸိင်းၸဵင်းဢူၺ်းၵူႈၼႆႉ ၶႄႇၼႆႉ ဢမ်ႇၶႂ်ႈလႆႈမိူင်းၶဝ်၊ ၵူၺ်းၵႃႈ ၶဝ်ဢမ်ႇၶႂ်ႈလႆႈတီႈၽွင်းငမ်းၶမ်းၵူၺ်းၶဝ်။ ဢမ်ႇၶႂ်ႈယူႇၸွမ်းၶႄႇ လုၵ်ႉၶိုၼ်ႈတေႃႇသူႈၶႄႇ ၶႄႇၵေႃႈမၢင်ႉၶဝ်တဵမ်တီႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးႁဝ်းတႄႉ တႆးၼႂ်းမိူင်းၶႄႇတႄႉ လၢတ်ႈသိုဝ်ႈသိုဝ်ႈၵေႃႈ ၶဝ်မီးဢဝ်ၼႅဝ်းပၢႆး ၼႅဝ်းတၢင်းပၢႆးဝူၼ်ႉ တေလုၵ်ႉၶိုၼ်ႈတေႃႇသူႈၶႄႇၼႆႉ မီးဢႃႈ။ ပေႃးဝႃႈၶဝ်လႆႈႁႆႇၵွင်ႈႁႆႇမွင်း ၵႃႈၼူၵ်ႉၵႃႈတူဝ်း ႁဵတ်းပွႆးလၢမ်း ၽိင်ႈငႄႈၽိင်ႈထုင်း တႅမ်ႈလိၵ်ႈလၢႆးတႆးၼႃႇ ႁႂ်ႈလၢတ်ႈၵႂၢမ်းတႆးၼႃႇ ၶဝ်ၵေႃႈပဵင်းပေႃးၸႂ်ဢႃႈ။ တႆးၼႆႉ မၼ်းမီးၼႅဝ်းတၢင်းပၢႆးဝူၼ်ႉ ၶႂ်ႈသၢင်ႈလၢတ်ႈၸိူင်ႉပိူၼ်ႈၼေႃႈ။ ပေႃးႁဝ်းယူႇၼႂ်းမိူင်းထႆးၼႆၵေႃႈ ႁဝ်းၵေႃႈ ယူႇၸွမ်းပၵ်းပိူင်ထႆးၶဝ် ႁဝ်းၵေႃႈၸူမ်းၼႃႇ။ ပေႃးယူႇၼႂ်းမိူင်းလၢဝ်းၼႆၵေႃႈ ယူႇၸွမ်းပၵ်းပိူင်လၢဝ်းၶဝ် ႁဝ်းၵေႃႈၸူမ်းၼႃႇယဝ်ႉ။ ႁဝ်းမီး ႁဝ်းလႆႈယူႇၸွမ်းၶဝ်။ ႁဝ်းယူႇၼႂ်းမိူင်းဝႅတ်ႉၼၢမ်းၼႆၵေႃႈ ႁဝ်းလႆႈပဵၼ်တႆးလမ်တႆးသင်ၵေႃႈယဝ်ႉ ႁဝ်းၵေႃႈၸူမ်းၼႃႇယဝ်ႉ။ မိူၼ်ၸိူင်ႉတႆးႁဝ်းၼႂ်းလၢတ်ႈဢႃႇသၢမ်ႇ ဢိၼ်ႇတိယ မီးတင်းၼမ်တင်းလၢႆ။ ပေႃးလႆႈယူႇၼႂ်းမိူင်းဢိၼ်ႇတိယ ဢိၼ်ႇတိယၶဝ်မႃးပိၵ်ႉၵိၼ်ႁဝ်းၵေႃႈ ပေႃးတႃႇတေမီးၼႅဝ်းတၢင်းပၢႆးဝူၼ်ႉဝႃႈ ၶႂ်ႈသၢင်ႈလၢတ်ႈၶိုၼ်ႈမႃးၼႆ ၼႅဝ်းတၢင်းပၢႆးဝူၼ်ႉၼႂ်းတႆးၼႆႉမီး။ ၵေႃႈၼႆ ပေႃးမႃးတူၺ်း မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဝႃႉ ၸၢဝ်းၶိူဝ်းႁၢၼ်ၶဝ် သွင်ၶိူဝ်းၼႆႉ ၶဝ်မီးၼႅဝ်းတၢင်းပၢႆးဝူၼ်ႉ ၶႂ်ႈသၢင်ႈလၢတ်ႈ။ လၢတ်ႈၼႆႉ မၢႆထိုင်ဝႃႈ ၸိုင်ႈမိူင်း ၶႂ်ႈသၢင်ႈၸိုင်ႈမိူင်းၶိုၼ်ႈမႃး။ ၵူၺ်းၵႃႈ တႃႇတေလႆႈမႃးၼၼ်ႉ တေလႆႈဢိင်ၽူႈမီးႁႅင်း။ ၵူၺ်းၵႃႈ တႆးႁဝ်းသမ်ႉ ၵမ်ႈၼမ်ၼႆႉ ႁဝ်းဢမ်ႇလႆႈဢိင်ၽူႈမီးႁႅင်းၽၢႆႇလႂ်တႄႉတႄႉ။ လိူဝ်သေႁဝ်းဢမ်ႇဢိင်ၽူႈမီးႁႅင်းၽၢႆႇလႂ်လႄႈၼႆႉ ႁဝ်းယူႇတင်းလၢႆပဵၼ်ၶိူင်ႈမိုဝ်းၶႃႈ မိူဝ်ႈလဵဝ်ၼႆႉ တႆးႁဝ်း ယူႇၸမ်ၶႄႇ ပေႃးႁဵတ်းၸွမ်းၶႄႇၵေႃႈ ၶႄႇၵေႃႈတေလႆႈၸႂ်ႉၵိၼ်ႁဝ်းလႄႈၼႆၵေႃႈ ဢဝ်ၶူဝ်းၶွင်လိၼ် လိၼ်ၼႂ်းၼမ်ႉႁဝ်း ၶၢႆပၼ်ၶႄႇ ပေႃးပေႃးပေႉပေႉ။ ၵႃႈၼၼ်ႉ ယူႇၸမ်ထႆးၵေႃႈ ပဵၼ်ၶိူင်ႈမိုဝ်းထႆး။ ပေႃးမီးပၼ်ႁႃမႃးၼႆ တႆးႁပ်ႉၼႃႈတၢင်း၊ ပေႃးမီးပၼ်ႁႃ ထႆးလႆႈမႃးႁဵတ်းၵေႃႉၼႆၵွၼ်ႇ။ ပေႃးမီးပၼ်ႁႃၵၢၼ်မိူင်းၵၢၼ်သိုၵ်းၵၼ်မႃးၼႆ တႆးႁပ်ႉၼႃႈတၢင်းၵွၼ်ႇ၊ ႁဝ်းတေၸွႆႈသူ ၵွင်ႈၵၢင်ႇ တေႃႇတေႃႇတၢၼ်ႇတၢၼ်ႇ။ ၼႆၵေႃႈ ႁဝ်းၵေႃႈလႆႈပိုင်ႈဢိင်ထႆးၵႂႃႇ။ ၵႃႈၼႆၵေႃႈ တႃႇတေသၢင်ႈၸိုင်ႈမိူင်းၶိုၼ်ႈမႃးၶိုၼ်းၼႆႉ ဢၼ်တႆးႁဝ်းၶႃႈႁဵတ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမ်ႇပဵၼ်မႃးလႆႈယဝ်ႉၼႃႇ၊ ပွင်ႇဝႃႈ ဢမ်ႇပဵၼ်လႆႈယဝ်ႉ ယၢမ်းမိူဝ်ႈၼႆႉ။ လွင်ႈၽွမ်ႉႁူမ်ႈတႆးၼႆႉ မၼ်းမီးၸိူင်ႉၼႆ မၼ်းမီးၼႂ်းပၢင်ၵုမ်ပၢင်ပွႆး။ ပေႃးဝႃႈၶိုၼ်ႈမႃး ႁဝ်းလူဝ်ႇၶိုၼ်ႈပၢင်ၵုမ် ႁဝ်းလူဝ်ႇပၼ်သၽေႃးတြႃးၼႃႇတႄႉ ႁဝ်းလူဝ်ႇၽွမ်ႉၵၼ်ဢိူဝ်ႈ။ မၼ်းမီးၼႂ်းပၢင်ပွႆးၵူၺ်း မၼ်းမီးၼႂ်းပၢင်ၵုမ် ၼႂ်းပၢင်ပွႆးၵူၺ်း တႆးၽွမ်ႉၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းဢမ်ႇၵႅၼ်ႇၶႅင်လႆႈ၊ ပေႃးႁဝ်းဢမ်ႇၵႅၼ်ႇၶႅင်လႆႈၼႆ ပိူၼ်ႈဢဝ်တီႈလိၼ်တႆးတႄႉတႄႉလႄႈၼႆ ၸိုဝ်ႈဝႃႈ မိူင်းတႆးပွတ်း မိူင်းတႆးငဝ်ႈငုၼ်းလူင် ပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁႆးၼႆႉ ဢႃႇၼႃႇပႃႇဝႃႇၼႆႉ ပဵၼ် UWSA ၵမ်ႈၼမ်ဢႃႈ။ တေႃႇပေႃးထိုင်မိူင်းသူႈၼႃႇ တေႃႇပေႃးထိုင်မိူင်းၵိုင် လၢႆးၶႃႈ တေႃႇပေႃးထိုင်မိူင်းၼွင် ၵေးသီး ၸိူဝ်းၼႆႉပဵၼ်ဢႃႇၼႃႇပႃႇဝႃႇၶွင် UWSA ၼႆႉ ယူႇတၢင်းၼိူဝ်။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးဢၼ်ပဵၼ်ယူႇၼၼ်ႉၼႆႉ တႆးႁဝ်းၶႃႈ ပေႃးႁဝ်းၼၢၼ်းပွင်ႇၸႂ် ပေႃးႁဝ်းၼၢၼ်းႁူႉတူဝ် ႁဝ်းတေလႆႈၵူမ်ႈႁူဝ်ပၼ်ပိူၼ်ႈတႄႉတႄႉ ၵူၼ်းႁဝ်းၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ သိုၵ်းႁဝ်းၼႆႉ တေၵႂႃႇတၢင်းလႂ်တႄႉတႄႉၼႆႉ ၺႃးပိူၼ်ႈယိုဝ်းၶႃႈလူးၼႆႉ မိူဝ်ႈလဵဝ်ၼႆႉ ပေႃးဢမ်ႇပွင်ႇလႅင်း ပိူၼ်ႈၼႆႉၵႂႃႇၼႆႉ ပိူၼ်ႈယိုဝ်းတႄႉတႄႉ ဝၢႆႇၵႂႃႇတၢင်းလႂ်ၵေႃႈ ၵွင်ႈၸမ်ပုင်ၵူႈၽၢႆႇၼႆႉ တႆးႁဝ်းၼႃႇ သိုၵ်းတႆးႁဝ်းၶႃႈၼႆႉ ႁဝ်းတေႃႇသူႈမႃး သိုၵ်းတႆးၼႆႉ 60 ပီပၢႆ ၼႂ်းၶၢဝ်းတၢင်း 60 ပီပၢႆၼႆႉ ဢၼ်ႁဝ်းမီးဢႃႇၼႃႇပူၵ်းပွင် ၽဝၵူၼ်းမိူင်းႁဝ်းလီလီၼႆႉ ႁဝ်းပႆႇမီးသေတီႈ ပႆႇမီးသေဢိူင်ႇ ပႆႇမီးသေဝၢၼ်ႈ ပႆႇမီးသေဝဵင်း ဢၼ်ပေႃးမီးဢႃႇၼႃႇပႃႇဝႃႇပူၵ်းပွင်လီလီသေလႄႈ ၵၢၼ်ၵႃႉၵၢၼ်ၶၢႆ ပေႃးလႆႈၵႂႃႇငၢႆႈမႃးလီ 24 ၸူဝ်ႈမူင်း ၸိူင်ႉပိူၼ်ႈႁဝ်းဢမ်ႇမီး၊ ၾႆးၾႃႉလႅင်းမၼ်း 24 ၸူဝ်ႈမူင်း ၸိူင်ႉပိူၼ်ႈၵေႃႈ ႁဝ်းပႆႇမီး၊ သဵၼ်ႈတၢင်းၵႂၢင်ႈ ပေႃးလိူမ်ႈယၢတ်ႇယၢတ်ႇမႃး ႁဝ်းပႆႇမီး။ လွၵ်းလၢႆးၵၢၼ်တေႃႇသူႈတႆးႁဝ်းၶႃႈ 60 ပီပၢႆမႃး ဢၼ်ၼႆႉမၼ်းပွင်ႇဝႃႈ ႁဝ်းတူၵ်းလိုၼ်းမႃးၼၼ်ႉၶႃႈၼေႃႈ၊ ႁဝ်းသုမ်းၶၢဝ်းယၢမ်းလၢႆမႃး၊ ႁဝ်းႁဵတ်းငူးၵိၼ်ႁၢင်မႃး၊ ႁဝ်းၶႃႈၵၼ်တၢႆမႃးၼမ်တႄႉတႄႉ။ ၵမ်းၼႆႉ တႆးသမ်ႉၵေႃႈ တေၵႂႃႇဝူၼ်ႉဝႃႈ လူဝ်ႇႁဵတ်းမိူၼ်ၸိူင်ႉၵဝ်းလီတႂ်ႈ ၵဝ်းလီၼိူဝ် မႅင်ႇၵၼ်ၼၼ်ႉၼႆႉ မၼ်းလႆႈၶႃႈ။ ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ မၼ်းမီးမႁႃႇဢမ်းၼၢတ်ႈမႃးယူႇတၢင်းလင် တင်းသွင်ၽၢႆႇၶႃႈလူး။ ၵဝ်းလီတႂ်ႈမီးဢမေႇရိၵႃႇ၊ ၵဝ်းလီၼိူဝ်မီးၶႄႇ မီးရတ်ႉသျႃး။ ပိူၼ်ႈၼႆႉ ၽၢႆႇလႂ်ၽၢႆႇၼိုင်ႈ ပိူၼ်ႈပၼ် ပိူၼ်ႈဢဝ်လူဝ်ႇႁဵတ်းႁူဝ်ႉ ၽႅၼ်ႇလိၼ်ပိူၼ်ႈၼႃႇ။ ႁွင်ႉဝႃႈ လၢတ်ႈၵၼ်သူၼ်းၼႆႉ ပေႃးမီးမိူင်းမိူင်းၼိုင်ႈ ဢၼ်ၸုၵ်းယူႇၽၢႆႇႁဝ်း တၢင်ႇမိူင်းၶဝ်ႈမႃးၼၼ်ႉၼႆႉ ပေႃးမၢင်ႇၵၼ်မႃးၼႆႉ ႁဝ်းၵူၼ်းၽၢႆႇၼိုင်ႈၵေႃႈမၢင်ႇတၢင်း။ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉ ၶဝ်တေဝၢင်းဝႆႉၸိူင်ႉၼၼ်တီႈၶႃႈ။ တႄႇဝႃႈ မိူင်းၶႄႇၵေႃႈ မႃးၼႅဝ်းတၢင်းပၢႆးဝူၼ်ႉတီႈဝႃႈ ႁဝ်းလူဝ်ႇမီးလၢတ်ႈၵၼ်သူၼ်းဢိူဝ်ႈ။ ဢဝ်မိူင်းမိူၼ်ၸိူင်ႉမိူဝ်ႈလဵဝ်ၼႆႉ ပေႃးတေပႂ်ႉၸႂ်ယႂ်ႇမႃးၼႆႉ မၼ်းၶႂ်ႈ တီႈမၼ်းလႅတ်ႈႁႃၶႄႇၼႆႉ မၼ်းလူဝ်ႇတေႃႇသူႈၸၢဝ်းၶိူဝ်းၵူၺ်း။ ၵူၺ်းၵႃႈ ပေႃးပဵၼ်ၵၢၼ်မိူင်း ႁွင်ႉဝႃႈ ၵၢၼ်မိူင်းလဝၢင်ႇပရထဵတ်ႈၼႃႇ ဝႃႈၵၢၼ်မိူင်း မိူင်းတေႃႇမိူင်းၼႆႉ မၼ်းၸႂ်ယႂ်ႇရတ်ႉသျႃးၼမ်လိူဝ်သေၶႄႇၶႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ၶႄႇၵေႃႈႁူႉၼႃႇ တေထိုင်လႄႈ ႁႂ်ႈမၢၼ်ႈၼႆႉ ပေႃးတေၶိုၼ်းထွမ်ႇၶႄႇၼႆႉ တေလႆႈၼႆႉ တေလႆႈသၢင်ႈဢဵၼ်ႁႅင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းပိုၼ်ႉတီႈ လုၵ်ႉၶိုၼ်ႈ ပေႃးမၢၼ်ႈဢမ်ႇထွမ်ႇ ဢဝ်ၶဝ်ၸိူဝ်းၼႆႉၶဝ်ႈမႃး ပေႃးမၢၼ်ႈထွမ်ႇ သူၵေႃႈပဵၼ်ၵူၼ်းၶွင်ႁဝ်း မၢၼ်ႈၵေႃႈပဵၼ်ၵူၼ်းႁဵတ်းၵၢၼ်ပၼ်ႁဝ်းၼႆႉ မိူင်းၶႄႇၼႆႉ ၶဝ်ႁၢင်ႈႁႅၼ်းၽႅၼ်ၵၢၼ် မႁႃႇပျူႇႁႃႇၵၢၼ်မိူင်းၵၢၼ်သိုၵ်းၶဝ် ဝၢင်းဝႆႉၸိူင်ႉၼႆၶႃႈ။ ၵမ်းၼႆႉ ၼႂ်းမိူင်းႁဝ်းၶႃႈၼႆႉ မၼ်းမီးၶူဝ်းၶွင်တၢၼ်ႇၺႃႇၸတႃႉၼမ်ၼႃႇ ၶူဝ်းၶွင်သၽႃႇဝၼႆႉ မၼ်းၼမ်ႁႅင်းၼႃႇလႃႈ။ ပေႃးဝႃႈမိူင်းလႂ်မိူင်းၼိုင်ႈ ၶဝ်ႈမႃးႁိမ်ၶႄႇၼႆ ထႅမ်တီႈၶႄႇတေလႆႈၵိၼ်တင်းမူတ်းၼႃႇ မၼ်းလႆႈဢမ်ႇလႆႈၵိၼ်တင်းမူတ်းဢႃႈ။ မၼ်းတေလႆႈမႅင်ႇဢေႃႉသတြေးလီးယႃးၽွင်ႈၼႆ တေလႆႈမႅင်ႇၵႅဝ်ႈပၢၼ်ၽွင်ႈၼႆ တေလႆႈမွင်မႅင်ႇသိင်ႇၵပူဝ်ႇၶဝ်ၽွင်ႈၼႄႇ၊ တေလႆႈမွင်မႅင်ႇဢင်းၵိတ်ႉၶဝ်ၼႄႇ၊ တေလႆႈမႅင်ႇထႆးၶဝ်ၼႄႇ။ ပေႃးမၼ်းႁဵတ်းႁႂ်ႈမၼ်းလုၵ်ႉလႆႈသုၵ်ႉသၵ်ႉၶႄႈၼႆၼႆႉ ဢမ်ႇမီးၽႂ်မိူဝ်းလူင်းတိုၼ်းလၢင်း ၵူၺ်းၵႃႈ ၶႄႇၼႆႉ ၼႂ်းၽၢႆႇလႂ်ၵေႃႈ ၶႄႇၼႆႉ တေလႆႈၵိၼ်ၸွမ်းၵူႈၽၢႆႇၶႃႈ။ မၼ်းမီးၽႂ်မိူဝ်းၶီမၼ်းၶႃႈလူး မိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းၶႃႈမႃးတူၺ်းၼႆႉၼႃႇ ဢၼ်ၼၼ်ႉၼႆႉ ၶႄႇၼႆႉ မၼ်းတိုၼ်းတေတႃႇတေပွႆႇမိူင်းႁဝ်း လွတ်ႈသဝ်းၵတ်းယဵၼ်ထၢင်ႇႁၢင်ႈလႆႈ ပႆႇငၢႆႈငၢႆႈ။ ၵမ်းၼႆႉ ပေႃးမၼ်းသၢင်ႈလႆႈယဝ်ႉၼႆ ပွႆႇယူႇလႄႈ ၵုမ်းၵမ်ၼႃႈလိၼ်ၼႆႉ လီလီယဝ်ႉ။ ၵမ်းၼႆႉ ၵူၼ်းၵူႈၸၢဝ်းၶိူဝ်း ယူႇၼႂ်း ယူႇတူႇလႄႇ ၶဝ်ၵုမ်းၵမ်ၼၼ်ႉၼႆႉ တေၸၢင်ႈႁဵတ်းၵၢၼ်ပၢႆးမၢၵ်ႈမီးၼႆႉ တေၸၢင်ႈႁဵတ်းဢဵၼ်ႁႅင်းသိုၵ်း ၶွင်ၵႅၼ်ႇၶႅင်ဝႆႉၼႆႉ ၸိူဝ်းၼၼ်ႉတႄႉ မၼ်း ဝၼ်းၼႃႈမႃးတႄႉ ၶႄႇၼႆႉ တေမႃးလူင်းတိုၼ်းလၢင်းဢႃႈ၊ ပေႃးဝႃႈမၼ်းႁူႉဝႃႈ မၼ်းမၼ်ႈၵိုမ်းဢႃႈ မၼ်းၸင်ႇတေမႃးလူင်းတိုၼ်းလၢင်း။ ပေႃးပႆႇႁူႉမၼ်ႈၵိုမ်းၼႆ မၼ်းတေပွႆႇတူဝ်တႅၼ်းမႃးႁဵတ်းၵူၺ်း၊ တူဝ်မၼ်းတေမႃးတႄႉတႄႉ ၶႄႇၼႆႉၼႃႇ။ မိူၼ်ၸိူင်ႉၼင်ႇ ဢဝ်ၵႅင်ႉၶေႃးသဵၼ်ႇတိူဝ်ႇတႄႉတႄႉၼႆႉ ၸိုဝ်ႈဝႃႈ ၵႅင်ႉၶေႃးသဵၼ်ႇတိူဝ်ႇ လိမ်ႇလီၼႆႉ တင်းလူင်ပွင်ၸိုင်ႈၶႄႇ ၵႅင်ႉၶေႃးသဵၼ်ႇတိူဝ်ႇ ၶဝ်ယင်းတေႁူႉၵၼ်ၵွၼ်ႇၼႃႇ။ မိူၼ်ၸိူင်ႉပွႆႇၽိူဝ်ႉပွႆႇၽီသႂ်ႇပိူၼ်ႈၼႆၵေႃႈ ၶိုၼ်းဢဝ်ပူႇသလႃႇမႃးလိုပ်ႈဢႃႈၼႃႇ။ ၵူၼ်းဢၼ်ပွႆႇၽိူဝ်ႉပွႆႇၽီမႃးၼၼ်ႉၵေႃႈ ပဵၼ်ပူႇသလႃႇၵူၺ်းၵေႃႈ ၵမ်းၼႆႉ ပိူၼ်ႈၵေႃႈႁဵတ်းႁၢႆႉပိူၼ်ႈၼၼ်ႉၼႆ ပိူၼ်ႈဢဝ်တေမႃးႁႃမၼ်းၶိုၼ်းဢႃႈ။ လုၵ်ႈၶႃႈၵိၼ်လႆႈၼွၼ်းလပ်း ပူႇသလႃႇ ပူႇသလႃႇၵေႃႈ ၼမ်ႉမၢၵ်ႇၶွၼ်ႈၽႅတ်ႈၽႅတ်ႈၽၢတ်ႈမၼ်းၼႆႉ မၼ်းဢွၵ်ႇၵႂႃႇဝၢတ်ႈ ႁဵတ်းၼႆ မၼ်းႁူႉၵၼ်ၼေႃႈၶႃႈၼႃႇ။ မၼ်းလႅပ်ႈတေပဵၼ်ၸိူင်ႉၼႆၼေႃႈ ပွႆႇၽိူဝ်ႉပွႆႇၽီၵေႃႈ ၶိုၼ်းႁဵတ်းပူႇသလႃႇ မႃးတူၺ်းၶႄႇႁဵတ်း ၶႄႇႁဵတ်းၼႆၼႃႇ ဢၼ်ၵႅင်ႉၶေႃးသဵၼ်ႇတိူဝ်ႇၼႆႉၼႃႇ။ ဝၼ်းမိူဝ်းၼႃႈမႃးၼႆႉ တေပဵၼ်ဢဵၼ်ႁႅင်းလူင် တွၼ်ႈတႃႇၶႄႇၵေႃႈပဵၼ်လႆႈ။ မၼ်းလွၵ်ႇငိုၼ်းမႃးၼႆႉ မၼ်းၵေႃႈမိူဝ်းၸႂ်ႉၸၢႆႇၼႂ်းမိူင်းၶႄႇၶႃႈလႄႈ။ ၵမ်းၼႆႉ ပေႃးမၼ်းၵႂႃႇၼႆ ၵမ်းၼႆႉ တၢင်းပုၼ်ႉၵေႃႈမီးတၢင်းၽိတ်း တၢင်းၼႆႉၵေႃႈမီးတၢင်းၽိတ်း ၽႅမ်ဢဝ်ၼႆ မႃးယူႇၼႂ်းၼႃႈတီႈၵဝ်ႈၵၢင်ႉ ၵဝ်ႈၵၢင်ႉႁဵတ်းပၼ်ဝတ်းပၼ်ဝႂ် ဝႂ်ၵပ်းတူဝ်ၵိုၵ်းမိူင်းၼႆ ဝႂ်ၵိုၵ်းမိူင်းၼႆ ပဵၼ်ၵူၼ်းၵိူတ်ႇၼႂ်းမိူင်းၼႆႉ ပဵၼ်ၵူၼ်းတီႈၼႆႈ သႂ်ႇဢၼ်တူၼ်ႈပွမ်ပၼ် ၸင်ႇဝႃႈၶဝ်လူး မၼ်းပဵၼ်ၼႂ်းပိုၼ်ႉတီႈၵုမ်းၵမ်ဢဝ်ၶႃႈလႄႈ။ မိူၼ်ၸိူင်ႉမိူင်းတႆးဝႃႈၼေႃႈ မိူၼ်ၸိူင်ႉဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းဝၢၼ်ႈၼႆႉ သူတႄႉတႄႉႁႃႉ ၸႂ်ႈဢေႃႈ။ ဢဝ်ငိုၼ်းသႂ်ႇသႅတ်ႈမၼ်း မႅၼ်ႈၶိင်းႁဵင်ႁႄ ပၼ်ၶိင်းၵၢင်ႁႄ လူင်းလၢႆးမိုဝ်းပၼ်ၼႆ ၸႂ်ႈလႄႈ ၶိင်းႁဵင်ႁပ်ႉႁွင်းဝႃႈ ၵႂႃႇႁဵတ်းမၢၵ်ႇပုင်ႇတိၼ်ၵေႃႈလႆႈၼႃႇ ၶိင်းႁဵင်ႁပ်ႉႁွင်းၶဝ်လူး။ မၼ်းၵႂႃႇလႆႈၼၼ်ႉၼႄႇ။ ၵမ်းၼႆႉ မိူဝ်ႈၼႂ်းၼႃႈတီႈ ၵဝ်ႈၵၢင်ႉ ၵဝ်ႈၵၢင်ႉၵုမ်းၵမ်ၼႆႉ လဝၵ မၼ်းတေပဵၼ်ၽႂ်ၶႃႈ။ ၵူၼ်းႁဵတ်းပၼ်ဝတ်းပၼ်ဝႂ် ပၼ်မၢၵ်ႇပုင်ႇတိၼ်ၼၼ်ႉ မၼ်းၵေႃႈတေပဵၼ်ၵဝ်ႈၵၢင်ႉၶိုၼ်းၼႆၶႃႈ။ ယွၼ်ႉၼၼ်လႄႈဝႃႈ ၼင်ႇႁိုဝ်သူတေယူႇလႆႈ ၼင်ႇၸွမ်းပၵ်းၸွမ်းပိူင် မိူင်းႁူမ်ႈတုမ်တူႉႁဝ်းၼႆႉ ၶဝ်တေဝႃႈမိူင်းႁူမ်ႈတုမ်ၵေႃႈ ၶဝ်တေဝႃႈမိူင်းၵူဝ်းၵၢင်ႉႁဝ်း ၶဝ်တေဝႃႈၼႆၶႃႈၼေႃႈ။ သူမႃးႁဵတ်းလႄႈ လုၵ်ႈသူၵိူတ်ႇမႃးၵေႃႈ လူဝ်ႇႁဵတ်းဝႂ်ပၼ်ဢေႃႈ။ ၵူၼ်းထဝ်ႈၵူၼ်းၵႄႇသူ လူဝ်ႇမီးဝႂ်ဢေႃႈ။ ပေႃးၸႂ်ႉၵၢၼ်မိူင်းၼႆ လိူၵ်ႈတင်ႈဢေႃႈၼႆၵေႃႈ ၶဝ်မီးဝႂ်ၵၼ် တွၼ်ႈလိူၵ်ႈတင်ႈ ၶဝ်ၵေႃႈလႆႈထႅင်ႈ။ ပေႃးၸႂ်ႉၵၢၼ်သိုၵ်းၼႆၵေႃႈ ၵူႈၶိူဝ်းၶိူဝ်း တီႈၵိူတ်ႇမႃးၼႂ်းၼႃႈတီႈၼႆႉ သူတေလႆႈႁဵတ်းသိုၵ်းဢေႃႈ။ တႃႇၵူႈၶိူဝ်းၶိူဝ်း တေလႆႈၵတ်းယဵၼ်ၼႆ လူဝ်ႇႁဵတ်းသိုၵ်းဢေႃႈ။ ဢၼ်ၼႆႉၵေႃႈ ၶဝ်လႆႈထႅင်ႈ တေဝႃႈ ၶဝ်ၸၢင်ႈသၢင်ႈဢႃႇၼႃႇၸၵ်ႉၶဝ်လႆႈတီႈၼႆႈ။ ယွၼ်ႉၼၼ်လႄႈ တေဝႃႈ ၵမ်းၼႆႉ တႆးလူး ဢႃႇၼႃႇၸၵ်ႉတႆးလူး တေၵႂႃႇသၢင်ႈတီႈလႂ်ထႅင်ႈလႃႇ ၼႃႇ။ တႆးတႄႉ ပိူၼ်ႈဢဝ်ၵွင်မွင်ႉၼႆၵေႃႈ ထိုင်ပၼ်ႁဝ်းၼႆၵေႃႈ သၢင်ႈဢႃႇၼႃႇၸၵ်ႉၼႂ်းဝတ်ႉ ၼႂ်းဝၢင်းၵျွင်း ၼႃႇ ၼၼ်ႉၵေႃႈ ၵႂၢင်ႈမၢၵ်ႇၼင် ဢႃႇၼႃႇၸၵ်ႉတႆးႁဝ်း ဝၼ်းတၢင်းၼႃႈ ပေႃးၼၼ်ႉပွင်ႇၸႂ်ၵၼ်ၼေႃႈ။ ဝႃႈတူၺ်းမိူဝ်ႈလဵဝ်ၼႆႉ တႆးႁဝ်းၶႃႈ ဢၼ်ပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်းၼႆႉ တိုၵ်ႉဢိတ်းဢႃႈ။ ပေႃးမီးၵူၼ်းမႃးလၢတ်ႈသမ်ႉဝႃႈ ပေႃးမိူဝ်းၵႅၼ်ႇၼႃႇ မိူဝ်းမႃးႁဵတ်း ပေႃးမိူဝ်းၵႅၼ်ႇၼႃႇ မိူဝ်းမႃးဢွၼ်ႁူဝ် ႁဵတ်းၼႆ တႆးႁဝ်း ယွၼ်ႉဝႃႈၼႆ ဢမ်ႇယွမ်းႁပ်ႉၼႂ်းငဝ်းလၢႆးဢၼ်ပဵၼ်ၶႃႈ မၢင်ၵေႃႉၼႆႉၼႃႇ ဢမ်ႇၸႂ်ႈဝႃႈၵူႈၵေႃႉၵေႃႈ ၼႂ်းငဝ်းလၢႆးမၼ်းပဵၼ်မႃးၸိူင်ႉၼႆၼႆၼႆႉ ပေႃးဝႃႈထတ်းသၢင်ၵေႃႈ ဢမ်ႇၵျိူၵ်ႈ မႂ်းႁူႉၵူႈလွင်ႈ မႂ်းႁူႉၵူႈဢၼ်ၼေႃႈ ႁဵတ်းၼႆၵၼ်ထႅင်ႈၼႆ။ တႄႉတႄႉၼႆႉ ၵၢၼ်ဝႃႈထတ်းသၢင်ၼႆႉၼႆႉ ပေႃးမိူင်းပိူၼ်ႈၼႆႉ ပိူၼ်ႈမီးတဵမ်ဝၢၼ်ႈတဵမ်မိူင်းဢႃႈၼႃႇ။ ၵူၼ်းထတ်းသၢင်ၵၢၼ်မိူင်းၼႆႉ မိူၼ်ၸိူင်ႉပိူၼ်ႈႁူႉဝႃႈ ၼႃႇယူၵ်ႉၼႆႉ မၼ်းတေလႆႈပဵၼ် လႆႈပဵၼ်ၼႆ မၼ်းတေမီးၵူၼ်းထတ်းသၢင်ဝႃႈ မၼ်းတေလႆႈပဵၼ်ၵႃႈႁိုဝ် ၸႂ်ႈၶႃႈၼႃႇ။ မိူင်းထႆးၼႆႉ ပေႃးဝႃႈၵူၼ်းသူၼ်ၸႂ်ၶၢဝ်ႇဝၢၼ်ႈၵၢၼ်မိူင်းလီလီၼႆႉ ၼႂ်းမိူင်းထႆးၼႆႉ တေႃႈဝႃႈ ၼႅဝ်းတၢင်းၵၢၼ်မိူင်းၼႆႉ တေပဵၼ်ၸိူင်ႉႁိုဝ်မႃး ပိူၼ်ႈႁွင်ႉဝႃႈ ၶႅၵ်ႇၼေႃႈ ၶဝ်ဝႃႈ ၶႅၵ်ႇရပ်ႉၸိူၼ်းၶႃႈၼႃႇ ႁွင်ႉမႃးၶႅၵ်ႇ ပုၼ်ႈႁဝ်းၽိတ်ႈမွၵ်ႇမႃးၼၼ်ႉ ႁွင်ႉမႃးတၢင်းၼႆႉ ဢၼ်တၢင်းႁၼ်ထိုင်မိူၼ်ၵၼ်ၵေႃႈလီ ဢမ်ႇႁၼ်ထိုင်မိူၼ်ၵၼ်ၵေႃႈလီ ႁႂ်ႈမႃးဢုပ်ႇမႃးလၢတ်ႈၼႂ်းလၢႆးၵၢၼ် မႃးထတ်းသၢင်ၼၼ်ႉၼႃႇၼေႃႈ ဝႃႈၼေႃႈ။ မၢင်ၵေႃႉၵေႃႈ ၼၵ်ႉဝိၶေႃႉၵေႃႈ ဝိၶေႉဢႃႈ မၢင်ၵေႃႉ မၼ်းဢမ်ႇၸႂ်ႈမၢၼ်ႈၵေႃႈၶႃႈၼႃႇ။ ၵူၺ်းၵႃႈ မၼ်းပဵၼ်ၼႃႈၵၢၼ်ဢၼ်ၼိုင်ႈ တီႈပိူၼ်ႈႁဵတ်းၶႃႈၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ပိူၼ်ႈႁဵတ်း မီးၵူႈမိူင်းၶႃႈ ဢမ်ႇၸႂ်ႈမိူင်းထႆးၵေႃႈ မီးၵူႈမိူင်း ဢၼ်ၵၢၼ်ထတ်းသၢင်ၵၢၼ်မႃးၵၢၼ် ၵူၺ်းၵႃႈ ၼႂ်းတႆးႁဝ်းၼႆႉ ၵမ်ႈၼမ်တႄႉ ႁဝ်းတေဢမ်ႇၵျိူၵ်ႈလွင်ႈထတ်းသၢင်။ ပေႃးထတ်းသၢင်ၼႆ ၶႂ်ႈဝႃႈ မၼ်းလီ မၼ်းၵျႃႉ မၼ်းၸိုဝ်ႈမၼ်းၸႂ်ႈ ၶႂ်ႈဝႃႈမဵဝ်းၼႆၵူၺ်း။ ပေႃးဝႃႈၵႂႃႇလၢတ်ႈလွင်ႈဢၼ်ၶဝ်ဢမ်ႇၵျိူၵ်ႈၼၼ်ႉ ၶဝ်မၵ်းမၼ်ႈပဵၼ်ၽူႈၶဵၼ်ၼေႃႈ။ မိူၼ်ၸိူင်ႉၼင်ႇ ၵူၼ်းမႃးထွမ်ႇမႃးတူၺ်းၵေႃႈမိူၼ်ၵၼ် ပေႃးႁဝ်းၵႂႃႇလၢတ်ႈၵႂႃႇ တီႈမၼ်းၵျိူၵ်ႈ မၼ်းၵေႃႈတေလၢတ်ႈဝႃႈ ပေႃးမိူဝ်းၵႄႈၼႃႇ မိူဝ်းႁဵတ်းလႃႇ မိူဝ်းၼႆႉလၢတ်ႈၵူၺ်း။ ဢဝ်ပၢႆးဝူၼ်ႉတႆးမၢင်ၵေႃႉၼႆႉ ဝူၼ်ႉဢဝ်ႁူဝ်ၼဵပ်ႈတိၼ်ၼႆႉၶႃႈ မၢင်ၵေႃႉၼႆႉ ၼႃႇ မၢင်ၵေႃႉၼႆႉၼေႃႈ။ ယွၼ်ႉၼၼ်လႄႈ တွင်းဝႃႈၸိူင်ႉၼႆၼႆႉ ယွၼ်ႉပိူဝ်ႈႁဝ်းဢမ်ႇယွမ်းမိုၼ်းတႃ တူၺ်းႁၼ်တီႈလႅင်း ႁဝ်းၵူၺ်းဝႃႈ ၵူႈဝၼ်းၼႆႉ ႁဝ်းလူဝ်ႇၵူမ်ႈၼႃႈႁဵတ်းၵၢၼ်ႁႃၵိၼ် လဵင်ႉတွင်ႉ တွၵ်ႇတွၵ်ႇတွၵ်ႇသႆႈႁဝ်း ႁႃဝႆႉပၼ်လုၵ်ႈပၼ်လၢၼ်ၼႆ ၵမ်ႈၼမ်ၼႆႉ တႆးတေဝူၼ်ႉဝူၼ်ႉၵၼ်ၼႃႇ။ ပေႃးႁဝ်းၶိုၼ်းမႃး မိုၼ်းႁူမိုၼ်းတႃၵႂၢင်ႈၵႂၢင်ႈၼႆ မိူင်းၶႄႇၶဝ်ၸွင်ႇမီးၼႆ ၵၢၼ်မိူင်းမၼ်းပဵၼ်ၸိူင်ႉႁိုဝ်၊ မိူင်းထႆးပိူၼ်ႈၵၢၼ်မိူင်းပဵၼ်ၸိူင်ႉႁိုဝ်၊ ၽၢႆႇလဵပ်ႈႁဵၼ်းၵၢၼ်မိူင်းပဵၼ်ၸိူင်ႉႁိုဝ်၊ ၽၢႆႇဝိၸႃႇၵၢၼ် ၽၢႆႇထတ်းသၢင်ပိူၼ်ႈပဵၼ်ၸိူင်ႉႁိုဝ် ပိူၼ်ႈမီးဝႆႉပၼ်မူတ်းၶႃႈ။ ၼႂ်းတႆးၼႆႉ ၵူၼ်းဢၼ်ဢွၵ်ႇမႃးထတ်းသၢင်ၼႆႉ ဢၼ်ပဵၼ်တၢင်းၵၢၼ်ၼႆႉ ၶၢၼ်တႆးၼႆႉ ႁၼ်ၵေႃႉလဵဝ်ၶႃႈလႄႈ။ ၽႂ်လႃႇၼႆႉ ၶူးႁိူၼ်းၵႃယၢင်းၶႃႈ မႃးထတ်းသၢင်ၵၢၼ်မိူင်းၼႆႉ ၼႂ်းတႆးႁဝ်း မီးၵေႃႉၼႆႉၵေႃႉလဵဝ်ၶႃႈ။ ဢၼ်ထတ်းသၢင်ပဵၼ်တၢင်းၵၢၼ်ၼႆႉၶႃႈၼႃႇ လိူဝ်ၼၼ်ႉမီးၶႃႈ ႁဵတ်းၵႂႃႇၸွမ်းငဝ်းလၢႆးၼႆႉ ဢၼ်တႆးၶႃႈပဵၼ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ဢၼ်ၸိူဝ်းၼႆႉၼႆႉ ႁဝ်းတေလႆႈတူၺ်းဝႃႈ ငဝ်းလၢႆးၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽႂ်ၵေႃႈၶႂ်ႈလႆႈၼႃႈလိၼ်ၶႃႈ။ ပေႃးမီးၼႃႈလိၼ်ၼႆႉ ပေႃးႁဝ်းမီးၼႃႈလိၼ်ဢၼ်ၵႂၢင်ႈၶႂၢင် ႁဝ်းၶႂ်ႈႁဵတ်းႁိူၼ်းႁဝ်းယူႇတီႈလႂ်ၵေႃႈလႆႈ။ ပေႃးႁဝ်းမီးသိုၵ်းႁဝ်းဢၼ်ၵႅၼ်ႇၶႅင် ႁူမ်ႇလူမ်ႈပၼ်ႁဝ်းၼႆႉ ႁဝ်းၶႂ်ႈပူၵ်းပွင်ၸိုင်ႈမိူင်းႁဝ်းၸိုင်ၵေႃႈလႆႈ။ ၵမ်းၼႆႉ ပေႃးႁဝ်းမီးသိုၵ်းဢၼ်ၵႅၼ်ႇၶႅင် ႁူမ်ႇလူမ်ႈပၼ်ၵူၼ်းမိူင်းႁဝ်းလႆႈၼႆ ၵူၼ်းမိူင်းယူႇၼႂ်းၵႄႈၽႂ်ၵေႃႈ ႁဵတ်းၵၢၼ်ပၼ်ၵူၼ်းၵေႃႉၼၼ်ႉၶႃႈၼေႃႈ။ ယူႇၼႂ်းၵႄႈၶိူဝ်းလႂ် ႁဵတ်းၵၢၼ်ပၼ်ၵူၼ်းၶိူဝ်းၼၼ်ႉၶႃႈၼေႃႈ။ ၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ၶႄႇၶႄႇႁႅင်းသိုၵ်းၵၼ်ၶႃႈၼေႃႈ။ ဢမ်ႇၸႂ်ႈၵၢပ်ႈပၢၼ်ဝႃႈ ၵဝ်ပဵၼ်ၶိူဝ်းယႂ်ႇ ၵဝ်တေလႆႈယူႇၼိူဝ်ပိူၼ်ႈ ဢမ်ႇၸႂ်ႈၶႃႈမိူဝ်ႈလဵဝ် ၼႃႇ။ ၵဝ်ပဵၼ်ၶိူဝ်းယႂ်ႇ သူတေလႆႈ သူၶိူဝ်းလဵၵ်ႉယူႇၽၢႆႇတႂ်ႈႁဝ်းၼႆႉ ဢမ်ႇလႆႈၶႃႈမိူဝ်ႈလဵဝ်။ ပိူၼ်ႈၼပ်ႉသၢင်ႈၵၼ်တီႈဢဵၼ်ႁႅင်းၵွင်ႈၵၢင်ႇလႄႈ ႁႅင်းသိုၵ်းၶႃႈ ၵၢပ်ႈပၢၼ်မိူဝ်ႈလဵဝ်။ ႁႅင်းလႄႈ ဢမေႇရိၵႃႇၼႆႉ ပဵၼ်ဝႆႉမၢႆၼိုင်ႈၶႃႈလႃႈ။ ပေႃးဝႃႈတႅၵ်ႈၵၼ်တင်းဢိၼ်းတီးယႃး မီး 1500 လၢၼ်ႉၵေႃႉ၊ ၶႄႇ 1400 လၢၼ်ႉၵေႃႉ။ ၵူၺ်းၵႃႈ ဢမေႇရိၵႃႇၼႆႉ မီး 300 လၢၼ်ႉပၢႆဢိတ်းဢိတ်းၵူၺ်း။ ႁႅင်းလႄႈ ဢမေႇရိၵၢၼ်ႇပဵၼ်ထီႉၼိုင်ႈ။ ၶဝ်ၼပ်ႉတီႈလႂ်လႃႇ မၢႆမႁႃႇဢမ်းၼၢတ်ႈၶွင်မၼ်းၼၼ်ႉၼႆႉ ၶဝ်ၼပ်ႉ ၼိုင်ႈ ႁႅင်းသိုၵ်း ႁႅင်းၵွင်ႈၵၢင်ႇ ၼႃႇ။ ပေႃးႁႅင်းသိုၵ်းဝႃႈၼႆ ဢမေႇရိၵၢၼ်ႇလႄႈ ၶႄႇၼႆႉ ပေႃးႁႅင်းသိုၵ်းဝႃႈၼႆ ၶႄႇယင်းတေၼမ်လိူဝ်မၼ်းၵွၼ်ႇၼႃႇ။ ပေႃးႁႅင်းသိုၵ်းဝႃႈ ၼႃႇ ပေႃးႁႅင်းၵွင်ႈၵၢင်ႇဝႃႈတႄႉၵေႃႈ ဢမေႇရိၵၢၼ်ႇၼႆႉ တေၼမ်လိူဝ်ၶႄႇတႄႉတႄႉ ၼႃႇ။ ဢမေႇရိၵၢၼ်ႇၼႆႉ ၶဝ်ၸႂ်ႉဢၼ်ဢဵၼ်ႁႅင်းၵွင်ႈၵၢင်ႇ ထႅၵ်ႉၼူဝ်ႇလူဝ်ႇၵျီႇ မၼ်းပူၼ်ႉၶႄႇၶဝ်ၼေႃႈ။ ၵူၺ်းၵႃႈ ဝၢႆးလင်ၼႆႉ ၶႄႇၼႆႉ လမ်းၶဝ်ၼႆႉ ၸမ်ၶိုတ်းဢေႃႈ ၼႃႇ။ ၶႄႇၼႆႉၵေႃႈ ၶိုတ်းမႃးဝႆးတႄႉတႄႉ။ တၢင်ႇဝႃႈ ႁႅင်းလႄႈၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ၶဝ်ဝၢင်းဝႆႉမူတ်းၶႃႈ လုၵ်ႈၵူၼ်းၶွင်ၶဝ် တေဢဝ်မိူင်းလႂ်ပဵၼ်ႁူဝ်ႉ တေဢဝ်မိူင်းလႂ်ပဵၼ်ဢူၺ်းလီ ၶဝ်ဝၢင်းဝႆႉၸိူင်ႉၼႆမူတ်းဢႃႈ။ ၵမ်းၼႆႉ ႁဝ်းမႃးတူၺ်းလႄႈ တႄႉတႄႉၼႆႉ ၶႄႇလႄႈ ဢမေႇရိၵၢၼ်ႇၼႆႉ တႃႇၶဝ်တေယိုဝ်းၵၼ်ၼႆႉ ပႆႇငၢႆႈငၢႆႈၶႃႈၼႃႇ။ တႃႇၶဝ်တေယိုဝ်းၵၼ်ၼႆႉ ပေႃးယိုဝ်းၼႆ တေၺႃးဢူၺ်းလီၶဝ်တၢင်းဢႃႈ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးတႆးႁဝ်း လူးၸွင်ႇႁဝ်းဝၢင်းဝႆႉၵႃႈၼၼ်ႉ ဢမ်ႇဝၢင်းဝႆႉ။ ဢဝ်ၵမ်းမၼ်းပဵၼ်မႃးဝၢင်းၶႃႈ ၼႃႇ။ တႆးၼႆႉ မိူဝ်ႈၸူႉၵၼ်ၼႆႉ မိူၼ်ၸိူင်ႉဝႃႈ ပေႃးမီး တႆးႁဝ်း ပေႃးမီးသွင်ၵေႃႉ ၶႃႉၶၢႆၸိုဝ်ႈသဵင်ပိူၼ်ႈ ပေႃးမီး မၼ်းတေမီးဢဝ်ၼေႃႈ။ တႆးမၢင်ၵေႃႉ ၶဝ်တေမႃးတႅမ်ႈဝႆႉ ပဵၼ်ဝွၵ်းပဵၼ်သင်ၼႃႇ ၶဝ်ၵေႃႈဢမ်ႇပေႃးတွင်းလီၵေႃႈၼႃႇ။ ပေႃးမီးသီႇႁႃႈၵေႃႉၵေႃႈ ၸူၼ်ႁဵတ်းပွႆး ဢၼ်ၼၼ်ႉ မၼ်းဢမ်ႇၸႂ်ႈသဵၼ်ႈတၢင်း တီႈတႆးတေၵႅၼ်ႇၶႅင်။ တၢင်ႇဝႃႈ တႆးႁဝ်းၼႆႉ ႁဝ်းတေလႆႈလဵပ်ႈႁဵၼ်းတူၺ်းပိူၼ်ႈၼႆႉၼႃႇ။ ႁဝ်းမႃးတူၺ်း ၸၢဝ်းၶိူဝ်းဝႃႉၼႆႉ တင်းၵူၼ်းမိူင်းၵူၼ်းသိုၵ်းၶဝ်ၼႆႉ ၶဝ်မီး 200,000 ပၢႆၶႃႈ ၵူၼ်းၶဝ် ၼႃႇ။ ၸၢဝ်းၶိူဝ်းၵူဝ်းၵၢင်ႉၼႆႉ တင်းၵူၼ်းမိူင်းၵူၼ်းသိုၵ်းၶဝ် မႃးႁူမ်ႈၵၼ်ၼႆႉ မီးမွၵ်ႈသႅၼ်ၼႆၵူၺ်း။ ဢၼ်ၼႆႉ တေဢမ်ႇမီးပလႃး ဢမ်ႇမီးၵေႃႈ ဢမ်ႇပေႃး ၶႃႈဢမ်ႇပေႃးမၼ်ႈၸႂ် မၼ်းၼမ်။ ႁဝ်းမႃးတူၺ်းၶႃႈလႄႈ တီႈလႂ်ႁဝ်းၵေႃႈႁၼ် ၶိူဝ်းၵူဝ်းၵၢင်ႉၼႆႉ ဢမ်ႇလႆႈႁၼ်ၶႃႈ၊ ၶိူဝ်းၶႄႇႁၼ်ၼႆၶႃႈၼႃႇ။ ႁဝ်းဢမ်ႇပေႃးႁၼ်။ ႁဝ်းတေၵႂႃႇတီႈလႂ်ၵေႃႈ တေႁၼ်ပဢူဝ်း တွၼ်ႈတၢင်းသုတ်း တေႁၼ်တႆးႁေ ႁၼ်ပဢူဝ်းႁေ ႁၼ်ပလွင်ႁေ ႁၼ်ပဢူဝ်းႁေ ႁၼ်မၢၼ်ႈၼႆၼႆၵေႃႈ မီးၵူႈတီႈၼႃႇ။ ၼႂ်းသီႇၸၢဝ်းၶိူဝ်းတႄႉ မီးၵူႈတီႈဝႃႈၼႃႇ၊ တႆးႁေ ပလွင်ႁေၼေႃႈ တဢၢင်းၼႆၶႃႈၼႃႇ၊ ပဢူဝ်းႁေ မၢၼ်ႈႁေ ၵႂႃႇဝဵင်းလႂ် ၵႂႃႇဝၢၼ်ႈလႂ် ၵႂႃႇဢိူင်ႇလႂ် မီးၵူႈတီႈၶဝ်ၸိူဝ်းၼႆႉ။ မၢၼ်ႈၼႆႉ ဢမ်ႇပေႃးမီးၵူႈဢိူင်ႇၵေႃႈၼႃႇ။ တႆးဢႃႇ ပလွင် ပဢူဝ်းၼႆႉ ၶဝ်မီးၵူႈဢိူင်ႇၵူႈတီႈဢႃႇ ၼမ်ၵႂႃႇၶဝ်ၼႆႉ။ ဝႃႉၼႆႉ ႁဝ်းၵေႃႈဢမ်ႇပေႃးႁၼ်ၼမ်ၵႃႈႁိုဝ်။ ၵူၺ်းၵႃႈ ၶဝ်ယူႇ ၶဝ်ယူႇပဵၼ်ၵွၼ်ႈ ယူႇၵၼ်ပဵၼ်မူႇၼႃႇ။ ၵေႃႈ ၶဝ်ၵေႃႈၵုမ်းၵမ်ၼႃႈလိၼ်လႆႈၼမ်။ ႁဵတ်းၼႆလႄႈ ၶဝ်ၼႆႉ ၶဝ်ၵႅၼ်ႇၶႅင် ထၢင်ႇႁၢင်ႈသၢင်ႈဢႃႇၼႃႇၸၵ်ႉၶဝ်။ ဢႃႇၼႃႇၸၵ်ႉၼႆႉ မၢႆထိုင်ဝႃႈ တီႈပိုၼ်ႉတီႈဢုပ်ႉပိူင်ႇၶဝ်ၼၼ်ႉၶႃႈၼေႃႈ။ ၶဝ်လႆႈၶဝ်သၢင်ႈၸိူင်ႉၼႆမႃးၶႃႈ။ ၸွင်ႇဝၼ်းမိူဝ်ႈၼႆႉ ႁဝ်းမႃးတူၺ်းၼႆႉ ႁဵတ်းၼႆဝႃႈၼႆ ပိူၼ်ႈဝႃႈ ဝႃႉၵႅၼ်ႇၶႅင်လႃႇၼႆ ၶဝ်ၵႅၼ်ႇၶႅင်တင်းသင်ၼႆ ၶဝ်ၵႅၼ်ႇၶႅင်တင်းၵၢၼ်သိုၵ်းၶႃႈၼႃႇ။ သိုၵ်းဝႃႉၼႆႉ ၶဝ်ၽိုၵ်းသိုၵ်း တင်ႈတႄႇဢႃႇယု 7-8 ၶူပ်ႇ 8 ၶူပ်ႇၶိုၼ်ႈၼိူဝ်ၼႆႉ ၶဝ်ၽိုၵ်းၵၢၼ်သိုၵ်းၶဝ်လႄႈၶဝ်။ တႄႇဝႃႈ ၵမ်းၼႆႉ ၵူၼ်းၵေႃႉၼႆႉ မၼ်းသူၼ်ၸႂ်ၵၢၼ်မိူင်းၵေႃႈယဝ်ႉ ဢမ်ႇသူၼ်ၸႂ်ၵၢၼ်မိူင်းၵေႃႈယဝ်ႉ မၼ်းၵဵဝ်ႇၶွင်ႈၵၢၼ်သိုၵ်း မၼ်းၶႂ်ႈယုင်ႈၵၢၼ် မၼ်းၶႂ်ႈသိုၵ်းၵေႃႈယဝ်ႉ ဢမ်ႇၶႂ်ႈၵေႃႈ မၼ်းတိုၼ်းတေလႆႈႁဵတ်းဢႃႉၼႃႇ။ ငဝ်းလၢႆးမၼ်းတဵၵ်းတဵင်ႁႂ်ႈႁဵတ်းဢႃႉ။ တႆးၼႆႉ ပိူၼ်ႈဢမ်ႇၶႂ်ႈႁဵတ်းဢဝ် ပၢႆႈတင်းဝၢၼ်ႈတင်းဝၢၼ်ႈ ပၢႆႈတင်းဢိူင်ႇတင်းဢိူင်ႇ ဢဝ်ႁဵတ်း ဢမ်ႇၸႂ်ႈၶႃႈၼႃႇ။ ယွၼ်ႉဝႃႈ ယွၼ်ႉပိူဝ်ႈတႆးႁဝ်း ၶူင်းသၢင်ႈၵၢၼ်မိူင်းၶွင်တႆးၼႆႉ ၵဝ်ႁဵတ်းၵဝ်ၵေႃႈလႆႈၵိၼ် မႂ်းႁဵတ်းမႂ်းၵေႃႈလႆႈၵိၼ်ၵူၺ်း။ ၵဝ်ၵေႃႈႁဵတ်းတႃႇၸုမ်းၵဝ် မႂ်းၵေႃႈႁဵတ်းတႃႇၸုမ်းမႂ်း ၵဝ်ႁဵတ်းတႃႇၽူႈၼမ်းၵဝ် မႂ်းၵေႃႈႁဵတ်းတႃႇၽူႈၼမ်းမႂ်း။ ၵူၼ်းမိူင်းဢၼ်ႁဝ်းၵႂႃႇယူႇၼႂ်းပိုၼ်ႉတီႈၶဝ် မိူၼ်ၸိူင်ႉသိုၵ်းႁဝ်းၵႂႃႇယူႇၼႂ်းပိုၼ်ႉတီႈၶဝ်ၸိူဝ်းၼၼ်ႉ ဢမ်ႇလႆႈပူၵ်းပွင်ပၼ်လွင်ႈႁူမ်ႇလူမ်ႈသင် ဢမ်ႇလႆႈပူၵ်းပွင်သင်ပၼ်လွင်ႈၶိုၼ်ႈယႂ်ႇ။ ဢၼ်ၼႆႉ တႆးႁဝ်းၶႃႈလႆႈတူၵ်းလိုၼ်းမႃးတႄႉတႄႉၶႃႈ။ တူၺ်းၶႃႈလႄႈ ပျီႇတူႉၸိတ်ႉယူႇမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ၵႃႈႁိုဝ် မီးတီႈလႂ်တီႈဢၼ်ဝႃႈ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်တႄႉတႄႉဝႃႈ ဢမ်ႇမီးၼႃႇ။ တႄႉတေမီးၵေႃႈမီးယူႇ ပျီႇတူႉၸိတ်ႉ တပ်ႉၸုမ်းၸဵတ်း ၸဝ်ႈၵၢႆႇၾႃႉၶဝ် ၵမ်းၼႆႉ ၸဝ်ႈလႅင်းသႂ်ႁိူင်း ပၢင်ႇလႅင်းသႂ် ဢၼ်ၸိူဝ်းၼႆႉၵေႃႈ ၶိုၼ်ႈယႂ်ႇပဵၼ်ယွမ်ႇပဵၼ်ယွမ်ႇ ၵမ်းၼႆႉ မိူၼ်ၸိူင်ႉၼင်ႇ လၢႆလၢႆတီႈၸိူဝ်းၼႆႉတႄႉၵေႃႈ ၵႃႉယႃႈၶၢႆၽိၼ်ႇဢၼ်ၼႆႉၵေႃႈယူႇၵႂႃႇ ဢမ်ႇတၼ်းပူၵ်းပွင်ဝၢၼ်ႈပူၵ်းပွင်မိူင်းၼႆႉတႄႉ ၼႆႉ မၼ်းပဵၼ်ၶၢဝ်းယၢမ်းဢၼ်တီႈတႅဝ်းသုမ်းမႃးၼႆႉ ယွၼ်ႉပိူဝ်ႈၼႆ ႁဝ်းၸႅၵ်ႇထႅၵ်ႇၵၼ်ၼႃႇၼေႃႈ။ ပိူၼ်ႈတႄႉ ပိူၼ်ႈမႃးၸႅၵ်ႇႁဝ်းၶႃႈ ၵူၺ်းၵႃႈ ႁဝ်းၵေႃႈၸႅၵ်ႇၵၼ်ပႅတ်ႈ ၸႅၵ်ႇထႅၵ်ႇပၼ် ႁဝ်းၵၼ်ၸႅၵ်ႇထႅၵ်ႇပၼ်ၼေႃႈ။ ဢမ်ႇၵႃး ၵမ်းၼႆႉ ႁဝ်းၸႅၵ်ႇထႅၵ်ႇပႅတ်ႈပိူၼ်ႈ ဢၼ်ၼႆႉၵေႃႈ မီးမိူင်းလူင် ဢၼ်ၼႆႉၵေႃႈ မီးမိူင်းလူင် ႁဵတ်းၼႆ ၵႂႃႇဢီးပိူၼ်ႈ ႁႂ်ႈပိူၼ်ႈၶႂ်ႈသၢင်ႈမိူင်းႁင်းၵူၺ်းပိူၼ်ႈ ၼႃႇ။ ဢၼ်ၼႆႉ မီးၽႅၼ်ႇလိၼ်ၼေႃႈ ၵႂႃႇသၢင်ႈႁႂ်ႈပိူၼ်ႈ ႁႂ်ႈမီးၽႅၼ်ႇလိၼ်ၵူၺ်းပိူၼ်ႈ။ ဢၼ်ၼႆႉ တႆးႁဝ်းၶႃႈ ႁဵတ်းသၢင်ႈမႃး ဢၼ်ၽိတ်းပိူင်ႈမႃးတင်းၼမ်တႄႉတႄႉဝႃႈၶႃႈ။ ပေႃးႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်ပဵၼ်ယူႇ ဝၼ်းမိူဝ်းၼႃႈၼႆႉ ဢၼ်တေသၢင်ႈဢဵၼ်ႁႅင်းတပ်ႉသိုၵ်းၵႅၼ်ႇၶႅင်မႃးထႅင်ႈၶိူဝ်းၼိုင်ႈၼၼ်ႉ တေပဵၼ်ဝႃႉ တေပဵၼ်ၵူဝ်းၵၢင်ႉၼႃႇ ဢၼ်ၼၼ်ႉၶဝ်လႆႈၶိုၼ်ႈၵႅၼ်ႇၶႅင်ၶိုၼ်ႈမႃးထႅင်ႈ ၸႂ်ႈႁႃႉ။ ၶႄႇယိူင်းဢၢၼ်းဢဝ်ၶဝ်ၼႆႉႁဵတ်းႁူဝ်ႉ ဢဝ်ၶဝ်ပဵၼ်ပိုၼ်ႉတီႈၵၢၼ်ၵႃႉၶၢႆပၢႆးမၢၵ်ႈမီးၼႆႉ ၶႄႇဝႆႉၸႂ်ၶဝ်တီႈသုတ်းၶႃႈ။ ၵမ်းၼႆႉတႆးလူးၼႆႉ တေႃႇႁႂ်ႈႁဝ်းလၢတ်ႈလီ ဢွၼ်ႇဝွၼ်းတေႃႇၶႄႇတၢၼ်ႇၼိုင်ႈၵေႃႈယဝ်ႉ တႃႇၶႄႇၸွႆႈတႆးၼႆႉ ဢမ်ႇမီးၶႃႈ။ ယွၼ်ႉပိူဝ်ႈသင်လႃႇၼႆ တႆးႁဝ်းၼႂ်းမိူင်းၶႄႇမီးၼမ်။ ပေႃးတႆးႁဝ်းလႆႈထၢင်ႇႁၢင်ႈၶိုၼ်ႈမႃးၼႆ မၼ်းတေ သင်ဝႃႈတႆးႁဝ်းၼႆႉ လႆႈမိူင်းသေမိူင်း လႆႈမိူင်းၼိုင်ႈ လႆႈၵႅၼ်ႇၶႅင်ၶိုၼ်ႈမႃးၼႆ တႆးႁဝ်းၵူႈတီႈၵူႈတၢင်းၼႆႉ တေၶႂ်ႈမႃးပဵၼ်တႆး တေၶႂ်ႈမႃးယူႇၸွမ်းတႆးႁဝ်း မီးၽႅၼ်ႇလိၼ်ၼႃႇ တေၶႂ်ႈၶႂၢၵ်ႈဢႃႇၼႃႇၸၵ်ႉ တီႈယူႇတၼ်းသဝ်းၶႃႈ။ မိူၼ်ၸိူင်ႉၼင်ႇပိူၼ်ႈတၢင်ႇၶိူဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၶဝ်ၼႆႉ ၶဝ်ၶႂ်ႈ ၸူးၸႂ်ၶဝ်ၼႆႉ ၶဝ်ၶႂ်ႈမိပ်ႇဝႃႈၼႆႉ ႁၢႆၵႂႃႇ ႁၢႆၵႂႃႇ ႁႂ်ႈပဵၼ်ၸၢဝ်းၶိူဝ်းလဵၵ်ႉလဵၵ်ႉ ယူႇၽၢႆႇတႂ်ႈၵမ်မိုဝ်းၶဝ် မိူၼ်ၸိူင်ႉၼင်ႇတႆးယူႇၼႂ်းမိူင်းၶႄႇၼႃႇ။ တႄႉတႄႉၼႆႉ တႆးယူႇၼႂ်းမိူင်းၶႄႇၼႆႉ မီးၼမ် မီးၼမ် ၸွင်ႇၶႄႇမၵ်းမၼ်ႈဝႃႈပဵၼ်ၸၢဝ်းၶိူဝ်းယႂ်ႇၶႃႈ မၵ်းမၼ်ႈၶႃႈၵူၺ်း။ ၵူၺ်းၵႃႈ မၼ်းၵေႃႈမၵ်းမၼ်ႈႁၼ်ႉၼႆႉ ပဵၼ်ၸၢဝ်းၶိူဝ်းယႂ်ႇၶႃႈ ၼႂ်းမိူင်းၶႄႇ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈ ဝႃႈ ၶႄႇၼႆႉ ၶဝ်ႁူႉပိုၼ်းတႆးႁဝ်းၶႃႈလီၶႃႈၼႃႇ။ ယွၼ်ႉပိူဝ်ႈၶဝ်ႁူႉပိုၼ်းတႆးလႄႈ ၵူဝ်တႆးႁဝ်းၶိုၼ်ႈမႃးမီးဢဵၼ်ႁႅင်း။ ပေႃးတႆးႁဝ်းၶိုၼ်ႈမႃးမီးဢဵၼ်ႁႅင်းၼႆ ပေႃးႁဝ်းမီးဢူၺ်းလီ ႁဝ်းၶႂၢင်ႉလၢတ်ႈလီၼႃႈတီႈႁဝ်းလႆႈ။ ပေႃးႁဝ်းၵႅၼ်ႇၶႅင် ၵူၼ်းၶိူဝ်းထၢင်ႇႁၢင်ႈႁဵၼ်း ထၢင်ႇႁၢင်ႈသွၼ် မီးပိင်ႇၺႃႇ မီးၸႂ်ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းမႃး။ ဝၼ်းမိူဝ်ႈလဵဝ်ၼႆႉ ၵူၼ်းၶိူဝ်းတႆးႁဝ်း ပိင်ႇၺႃႇႁဝ်းလႆႈႁဵၼ်းလႆႈသွၼ်ၼၼ်ႉ မၼ်းလႆႈႁဵၼ်းတင်းၵၢၼ်ၸိူဝ်ႉၵၢၼ်ၸၢတ်ႈတႃႇတႆးႁဝ်းၶႃႈတႄႉတႄႉလႄႈ ၸႂ်ႁၵ်ႉၸၢတ်ႈတႆးၼၼ်ႉ မၼ်းတိုၵ်ႉဢွၼ်ႇဢွၼ်ႇႁႅင်းၼႃႇ။ မၼ်းၸင်ႇဝႃႈသင် မႃးယူႇၸွမ်းလွႆတႆးလႅင်း မႃးယူႇၸွမ်းငဝ်ႈၸိုင်ႈၸိူဝ်းၼႆႉၼႆ ပေႃႈမႄႈၶဝ်လႆႈပဵၼ်သိုၵ်းၵေႃႈ လုၵ်ႈလၢၼ်ၶဝ်မႃးၼႆႉ လူဝ်ႇမိူဝ်းၵိူတ်ႇမႄႈႁွင်ႈသွၼ် မိူဝ်းလူဝ်ႇလႆႈဝႆႈထႆးဢွင်ႇလုၵ်ႈၵေႃႈၼႃႇ ၼႆၶႃႈၼႃႇ။ ပိူၼ်ႈယူႇတၢင်းၸမ်ဝဵင်းႁႅင် လူဝ်ႇမိူဝ်းၵိူတ်ႇၼႂ်းဝဵင်းႁႅင် မိူဝ်းလူဝ်ႇလႆႈဝႆႈထႆးလုၵ်ႈၵေႃႈၼႃႇ။ ပိူၼ်ႈၼၼ်ႉမႃးၼႆႉ မၼ်းမႃးၵိူတ်ႇမိုၼ်းတႃမႃး ၾႆးၾႃႉလႅင်း 24 ၸူဝ်ႈမူင်းဢႃႈ။ ၵိူတ်ႇမႃးမီးလူတ်ႉမီးၵႃးၶီႇဢႃႈ ၼႃႇ။ မၢင်ၵေႃႉပႆႇတၼ်းၵိူတ်ႇ တိုၵ်ႉပႃးတွင်ႉဢႃႈ ယူႇၼႂ်းပုမ်မႄႈ ဝူတ်ႉလူႇ လီမိူင်းတႂ်ႈမိူင်းၼိူဝ် ပဵၼ်လုၵ်ႈၸဝ်ႈသိုၵ်းၶုၼ် သိုၵ်းၶုၼ်ႁၢၼ်။ ၵမ်းၼႆႉ ၸႂ်ႁၵ်ႉၸိူဝ်ႉၶိူဝ်းၼႃႇ ၸွင်ႇမီး ၵိူတ်ႇမႃးဝႆႉၵေႃႈဝႆႈထႆး ဢၼ်မၼ်းၵႂႃႇႁဵၼ်းၵႂႃႇသွၼ်ၵူႈဝၼ်းၵေႃႈ ၵႂၢမ်းထႆး။ ၵမ်းၼႆႉ ႁႂ်ႈမၼ်းပေႃးမိူဝ်းႁၼ်လွင်ႈယၢပ်ႇၽိုတ်ႇလွင်ႈတႆးသေ ၶႂ်ႈမီးၸႂ် ၶႂ်ႈၸွႆႈ ၶႂ်ႈထႅမ် ၸွင်ႇမၼ်းတေမီးၶႃႈ။ မီးၵေႃႈတေမီး တေဢေႇၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းဢမ်ႇလႆႈယူႇၼႂ်းပိုၼ်ႉတီႈလႄႈ ၽုၵ်ႇၽင်ၵၼ်ၼႃႇ။ ႁဵတ်းသင်လႄႈ ၸၢဝ်းၶိူဝ်းဝႃႉၶဝ်ၼႆႉ ၶဝ်ၵႂႃႇယူႇတီႈလႂ် ၶဝ်ႁၵ်ႉၸိူဝ်ႉၶိူဝ်းၶဝ်ၼႆႉ ယွၼ်ႉပိူဝ်ႈသင်ၼႆ ၶဝ်ယူႇၼႂ်းပိုၼ်ႉတီႈလႄႈ ပွႆႇၵၢၼ်ႁဵၼ်းၵၢၼ်သွၼ်ၼၼ်ႉ ၽုၵ်ႇၽင်ဝၼ်းတၢင်းၶဝ် တင်ႈတႄႇၵေႃႉလဵၵ်ႉဢႃႈ တေႃႇပေႃးယႂ်ႇ။ တႆးသမ်ႉ ၶၢႆႉဝၢၼ်ႈၶၢႆႉမိူင်း ၶၢႆႉတီႈငဝ်ႈတီႈလႄႈ ဢမ်ႇတၼ်းၽုၵ်ႇၽင်ပၼ် ၸႂ်ႁၵ်ႉၸိူဝ်ႉၶိူဝ်း ၼႃႇ။ မိူဝ်ႈယူႇၸွမ်းႁိူၼ်းၵေႃႈ ၵႃႈလႆႈၵႂႃႇႁဵၼ်းႁူင်းႁဵၼ်း ပရႁိတၼႆႉ တီႈၼၼ်ႈတီႈၼႆႈ ဢမ်ႇတၼ်းလႆႈသွၼ်ပၼ်ပိုၼ်းသင် ဢမ်ႇတၼ်းလႆႈႁူႉသင် လွင်ႈပိုၼ်းတႆးပဵၼ်ၸိူင်ႉႁိုဝ်မႃး။ ၼႅဝ်းတၢင်းပၢႆးဝူၼ်ႉ ၶႂ်ႈၽွမ်ႉၵၼ်ၵေႃႈဢမ်ႇမီး၊ ၼႅဝ်းတၢင်းပၢႆးဝူၼ်ႉ ၶႂ်ႈသူၼ်းတုမ် ႁႂ်ႈပဵၼ်ဢဵၼ်ပဵၼ်ႁႅင်းၵေႃႈဢမ်ႇပႃး။ ႁဵတ်းၼႆလႄႈ ၶိူဝ်းတႆးၼႆႉ ဢမ်ႇၵႅၼ်ႇၶႅင်ၼႃႇ။ ႁူဝ်ၼပ်ႉၵူၼ်းတႆးလႆႈၼမ်ၶႃႈ၊ ၵူၺ်းၵႃႈ တႆးဢမ်ႇၵႅၼ်ႇၶႅင် တၢင်းၵၢၼ်မိူင်းၵၢၼ်သိုၵ်း။ ၵမ်းၼႆႉ ပေႃးတႆးႁဝ်း ၵမ်းၼႆႉ ပိူၼ်ႈၵေႃႈယူႇၼႂ်းၵႄႈၽႂ်လႄႈ ၵႂၢမ်းမၼ်းၸိူင်ႉၼႆ ဢၼ်ၼၼ်ႉ ဢမ်ႇၸႂ်ႈတႆးၸႅတ်ႈ ႁဵတ်းၼႆ ပၢၵ်ႈပႅတ်ႈၵၼ်ထႅင်ႈယဝ်ႉ ၵွႆတႆးႁဝ်း ၼႃႇ။ ၸင်ႇလႆႈဝႃႈၼၼ်လႄႈ ငဝ်းလၢႆးမၼ်းၼႆႉ မၼ်းလႅၵ်ႈလၢႆႈမႃးယဝ်ႉၼႆ တႆးႁဝ်း လူဝ်ႇဝၢႆႇႁႃၵၼ် လွင်ႈၵၢၼ်သိုၵ်းၵၢၼ်မိူင်းၼႆႉ လူင်ႉလႅင်းၵၼ်လီလီ။ ဢမ်ႇၸႂ်ႈဝႃႈ ၵၢၼ်မိူင်း ၵဝ်ၵေႃႈယူႇၼႂ်းသၽႃး ၵေႃႈႁဵတ်းတႃႇမိူင်းႁဝ်းဢႃႈၼႆ ဢမ်ႇၸႂ်ႈၶႃႈ။ မၢင်မဵဝ်းၼႆႉ ၶဝ်ၵေႃႈႁဵတ်းတႃႇတူဝ်ၵူၺ်းၼေႃႈ။ မၢင်ၵေႃႉၵေႃႈယူႇၼႂ်းသၽႃး ႁဵတ်းတႃႇတိူဝ်ႉၶိူဝ်းတႄႉတႄႉၵေႃႈႁဵတ်းဢႃႈ ၼႃႇ။ ၵူၺ်းၵႃႈ မၢင်ၵေႃႉၼႆႉ တူဝ်ၶဝ်လႆႈပဵၼ်တႅၼ်းၽွင်းဢႃႈ တႅၼ်းၽွင်းလူင်တႆး ၵူၺ်းၵႃႈ မႃးလၢတ်ႈတေႃႇလုၵ်ႈၶဝ်ၼႆႉ ဢဝ်ၵႂၢမ်းမၢၼ်ႈဢဝ်ႁၢႆပႅပ်ႈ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 ၵေႃႈ မီးၼမ်ၶႃႈ တႆးႁဝ်း ၼႃႇ။ ဢၼ်ၼၼ်ႉၸိူင်ႉၼႆၼႆႉ မၼ်းပဵၼ်ဢၼ်တီႈဢူၼ်ႈဢွၼ်ႇ တီႈတႆးႁဝ်းၶႃႈ ဢမ်ႇၵႅၼ်ႇၶႅင်တၢင်းၵၢၼ်ၸိူဝ်ႉၸၢတ်ႈ ဢမ်ႇၵႅၼ်ႇၶႅင်တၢင်းၵၢၼ်ၸိူဝ်ႉၶိူဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၽိုတ်ႉဢဝ်တီႈယူႇတႆးႁဝ်းၶႃႈ တီႈၶႃႈ ၼႃႇ။ ၼိုင်ႈ ပိူၼ်ႈၸႅၵ်ႇထႅၵ်ႇၽႄႁဝ်းလႆႈတၢၼ်ႇႁိုဝ်ၼႆ ပိူၼ်ႈတေႁိမ်ဢဝ်ၼႃႈလိၼ်ၼႃႈတီႈႁဝ်းလႆႈၼႃႇ တွၼ်ႈတႃႇၼၼ်ႉ။ ပေႃးဝႃႈၶိူဝ်းလႂ်လႆႈၵႂႃႇၼႆ မၼ်းၸႂ်ႈဝႃႈ ဢဝ်ၽႅၼ်ႇလိၼ်ၼႆႉၵေႃႈ လိုပ်ႈပႅတ်ႈၵူၼ်းႁဝ်းၶႃႈလူး။ မၼ်းတေဢဝ်ၽႅၼ်ႇလိၼ်ႁဝ်းသေလႄႈ ၵူၼ်းၼၼ်ႉလူဝ်ႇလႆႈယူႇဢိူဝ်ႈ။ ႁဵတ်းႁႆႈႁဵတ်းၼႃး လႆႈငိုၼ်းမႃးသၢင်ႈၶွၼ်ႇၼႃႇ လႆႈၶဝ်ႈမႃးၸွႆႈထႅမ်ဢႃႈ။ ႁဝ်းလူဝ်ႇသင် ႁဝ်းတေႁွင်ႉႁႃသူဢႃႈ။ ၵူၺ်းၵႃႈ ပေႃးသူလူဝ်ႇသင်တႄႉ သူဢမ်ႇၸၢင်ႈမႃးႁွင်ႉႁႃႁဝ်း။ ၵမ်းၼႆႉ သိုၵ်းသူယူႇၵေႃႈ ဢမ်ႇၸႂ်ႈယူႇၼႂ်းႁဝ်း ယူႇတၢင်းၼွၵ်ႈႁဝ်း ပေႃးၶဝ်ႈမႃးဢမ်ႇလႆႈ ႁဝ်းယိုဝ်းပႅတ်ႈ။ သင်ဝႃႈတႆးႁဝ်းယူႇၼႂ်းၼႃႈတီႈၽႂ်ၼႆ ၵႃႈလႆႈ ဢမ်ႇႁၵ်ႉၵေႃႈ ၵႃႈလႆႈယူႇၸွမ်းမၼ်းၼႃႇ၊ ဢမ်ႇၵျိူၵ်ႈၵေႃႈ ၵႃႈလႆႈယိူၼ်ႉၵၼ်ႈၼႃႇ။ ပေႃးတေပၢႆႈဝႆႉၵေႃႈ မႅၼ်ႈလူမ်းၶဝ်ႈသုၵ်းပိူၼ်ႈၼႃႇ၊ ပိူၼ်ႈဢဝ်ၵူၼ်းမၼ်းမႃးယူႇတႅၼ်းၼႃႇ။ တႄႇဝႃႈ ဢၼ်ၼၼ်ႉတႄႉ တႆးႁဝ်းလူဝ်ႇပွင်ႇၸႂ်ဝႆးဝႆးၼေႃႈ။ ဢၼ်ႁဝ်းၸင်းၵၼ်ၼႆႉ ၽိတ်းၵၼ်ပူၼ်ႉမႃးၼႆႉ ၸိူဝ်းၼၼ်ႉတႄႉ မၼ်းလူဝ်ႇမီးယဝ်ႉ။ ၵၢၼ်ဝႃႈႁၵ်ႉၵၼ်ၼၼ်ႉ ႁဝ်းလူဝ်ႇႁၵ်ႉၵၼ် မိူဝ်ႈႁဵတ်းပွႆးလဵင်ႉၶဝ်ႈလီၽၵ်းဝၢၼ်ၵူၺ်း၊ ႁဝ်းလူဝ်ႇႁၵ်ႉၵၼ် မိူဝ်ႈယၢမ်းဢၼ်ႁဝ်းတုၵ်ႉၶ ပိူၼ်ႈမႃးၶီႇၼဵၵ်းတဵၵ်းတဵင်ႁဝ်းၼၼ်ႉ ႁဝ်းတေႁိုဝ်လႄႈ ၸၢင်ႈလုၵ်ႉၽိုၼ်ႉလႆႈ။ ဢၼ်ပိူၼ်ႈမႃးၶီႇမေႃႇတီႈလိၼ် တီႈႁႆႈတီႈၼႃးၼၼ်ႉ ႁဝ်းတေႁိုဝ်ၵႂႃႇၵႅတ်ႇၶႄ။ ဢၼ်ၼၼ်ႉ တႆးလူဝ်ႇႁၵ်ႉၵၼ်ၸိူင်ႉၼၼ်။ ဢမ်ႇၸႂ်ႈႁၵ်ႉၵၼ်ဝႃႈ မၼ်းၽိတ်းမွၵ်ႇၵဝ်မႃးၵေႃႈ လူဝ်ႇၵႂႃႇပွႆးမႃးႁၵ်ႉၵၼ်ဢေႃႈ။ ၵႂႃႇထူပ်းၺႃးၵၼ်ၼႆၵေႃႈ ၵိၼ်လဝ်ႈၶဝ်ႈလီၽၵ်းဝၢၼ် ပီႈယၢဝ်း ၶဝ်ႈၼင်ၶဝ်ႈလဝ်ႈၼင်လဝ်ႈ ႁႂ်ႈယဝ်ႉၵႂႃႇတႃႇလႆႈတႃႇၼၼ်ႉတႄႉ မၼ်းပႆႇၸႂ်ႈၵၢၼ်ႁၵ်ႉၵၼ်ၼႃႇ၊ မၼ်းပဵၼ်ၵၢၼ်ၵျေႃႇ မိူဝ်ႈတုၵ်ႉမႃး တေၽၢတ်ႇၵၼ်ၶိုၼ်းၼေႃႈၼႃႇ၊ တေပၢႆႈဝႅတ်ႈဢဝ်တူဝ်လွတ်ႈဢဝ်ၵၼ်မႃးၼႃႇ။ မိူဝ်ႈၵျေႃႇတႄႉ ထူပ်းၺႃးၵၼ်ၼႆ ႁုၼ်ႈႁူဝ်ႁုၼ်ႈႁႃႈ၊ ၵူၺ်းၵႃႈ ပေႃးတူၵ်းၼမ်ႉတႃမႃး လႆႈတူဝ်ၽႂ်တူဝ်မၼ်းၼႃႇ။ ဢၼ်ၼႆႉ တႆးႁဝ်းတေပဵၼ်ၸိူင်ႉၼၼ်။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၶႂ်ႈႁႂ်ႈတႆးႁဝ်းၶႃႈ ပွင်ႇၸႂ်ငဝ်းလၢႆးၵၢၼ်မိူင်း ဢၼ်ပဵၼ်လီလီသေလႄႈ ဢွမ်လွမ်ႈၽွမ်ႉသဵင်ပဵင်းပၢၵ်ႇ ဝႆႉလမ်ႇလွင်ႈတီႈသုတ်း ၼႂ်းၵၢၼ်မိူင်းႁဝ်းၶႃႈၼႆႉ ႁဝ်းလူဝ်ႇဝႆႉလမ်ႇလွင်ႈ သၢင်ႈသၼ်ႇၼႆႉမႃး ဢေႃႈ တႆးၵူႈၵေႃႉ။ ပေႃးႁူႉၵၢၼ်မိူင်းၼႆ ႁဵတ်းသိုၵ်းၼၼ်ႉ ဢမ်ႇၵူဝ် ယွၼ်ႉဝႃႈ သိုၵ်းႁဝ်းၼၼ်ႉၵေႃႈ မၼ်းႁဵတ်းၵၢၼ်မိူင်းႁဝ်းၼႃႇ။ မိူဝ်ႈလဵဝ်ၼႆႉ သိုၵ်းႁဝ်းၼေႃႈ တီႈပူၼ်ႉမႃးၵေႃႈဝႃႈၼေႃႈ မိူဝ်ႈလဵဝ်တႄႉဝႃႈ တေၶႅၼ်းမႃးဢိတ်းဢွၼ်ႇၵေႃႈဝႃႈၼေႃႈ တီႈပူၼ်ႉမႃးၼႆႉ သိုၵ်းၼႆႉ မၼ်းႁဵတ်း ဢဝ်ၵူၼ်းမိူင်းႁဵတ်းႁူဝ်ႉဝႆႉၶႃႈလႄႈ၊ ဢဝ်ၵူၼ်းမိူင်းပဵၼ်ယိူဝ်ႇၶႃႈလႄႈ။ လူဝ်ႇၵႂႃႇသူင်ႇၶၢဝ်ႇၼႆၵေႃႈ ၸႂ်ႉၸဝ်ႈဝၼ်းၵႂႃႇသူင်ႇ ပွင်ႇၶၢဝ်ႇၼႆႉၶႃႈၼႃႇ။ တိုၵ်းၵၼ်မႃးၼႆ လူဝ်ႇၶဝ်ႈသုၵ်းၵိၼ်ၼႆၵေႃႈ ၵူၼ်းမိူင်းၵေႃႉၼိုင်ႈၵေႃႈ ႁုင်ၵေႃႈႁၼ် ႁႃၼိူဝ်ႉႁႃၽၵ်း ႁႃၼိူဝ်ႉႁႃပႃ သူင်ႇ။ ၵမ်းၼႆႉ ပေႃးဝႃႈလႆႈလူဝ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်း လူဝ်ႇႁဵတ်းသိုၵ်းၼႆၵေႃႈ မႃးယွၼ်းဢဝ်လုၵ်ႈၵူၼ်း ၵူၼ်းမိူင်းၵႂႃႇ ၵႂႃႇႁႅင်းပႂ်ႉယၢမ်းလၢႆၵေႃႈ တႃႇၶဝ်ၵိၼ်ၵျေႃႇ ပဵၼ်ၸဝ်ႈပဵၼ်ၶုၼ် ၼႂ်းထိူၼ်ႇၼႂ်းပႃႇႁႃႉ။ လုၵ်ႈၼွင်ႉတပႄးၶဝ်ၵေႃႈ ၵူၼ်းၼၼ်ႉၵူၼ်းမိူင်း ႁဵတ်းလုၵ်ႈၼွင်ႉတပႄးၶဝ် မၢင်ၵေႃႉ သၵ်းသိူဝ်ႈလွႆးၶူဝ်းပၼ်ၶဝ် မၢင်ၵေႃႉ ႁဵတ်းၵူၼ်းၸုင်မႃႉပၼ်ၶဝ် ၵႃႈပူၼ်ႉမႃးၵႃႈႁဝ်းဝႃႈၼႆႉၼႃႇ။ မၢင်ၵေႃႉၵေႃႈ ၸိူဝ်းၶဝ်မီးငိုၼ်းၵေႃႈ ႁဵတ်းၵူၼ်းႁေႃႈၵႃးပၼ်ၶဝ် မၢင်ၵေႃႉၵေႃႈ ႁဵတ်းၵူၼ်းပႂ်ႉႁိူၼ်းပၼ်ၶဝ် ပေႃးၶဝ်မီးငိုၼ်းၼေႃႈ။ ပေႃးတႆးတိုၵ်ႉမီးၸိူင်ႉၼၼ်တႄႉ ၽႅၼ်ႇလိၼ်တႆးမီးတၢၼ်ႇႁိုဝ်ၵေႃႈသဵင်ႈဢႃႈ။ ၶိူဝ်းတႆးမီးတၢၼ်ႇႁိုဝ်ၵေႃႈယွမ်းဢႃႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ် ၵူၼ်းတႆးၶႃႈ ၵူၼ်းလူင်တႆးၶႃႈ ဢၼ်ႁဵတ်းၵၢၼ်မိူင်းတႆးတင်းလၢႆသေၼၼ်ႉၼႆႉ ႁႂ်ႈမေႃတူၵ်းၸႂ်လႆႈတိုၼ်ႇဝႃႈ ဢေႃႈ ပိူၼ်ႈဢဝ်မႃးၽႅၼ်ႇလိၼ်ႁဝ်းၼႆႉ မၼ်းၼမ်ၼႃႇယဝ်ႉ။ တႃႇႁဝ်းတေလုၵ်ႉတိုၼ်ႇသေလႄႈ ၶိုၼ်းၵႅတ်ႇၶႄပၼ်ၵူၼ်းၶိူဝ်းႁဝ်းၶႃႈလႆႈၼၼ်ႉ ဝၼ်းမိူဝ်းၼႃႈမႃး ပေႃးႁဝ်းၶႃႈ ဢမ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင်လႄႈ တႆး မိူၼ်ၸိူင်ႉၼင်ႇ ပေႃးပဵၼ်ပႃၵေႃႈ ပဵၼ်ပႃမီးၵၢင်ၼိူဝ်ႉမီးလုၵ်ႈ ၽႂ်ၶႂ်ႈၸုၵ်းၵိၼ်ၸိူင်ႉၵေႃႈလႆႈ။ ပေႃးတႆးပဵၼ်ဢၼ်လဵဝ် ပဵၼ်ပိုၵ်းၽႅၼ်လဵဝ်ၼႆ ၶႃႈယုမ်ႇယမ်ဝႃႈ ပႆႇမီးၸၢဝ်းၶိူဝ်းလႂ် ဢၼ်တေႁတ်းပေႉၵိၼ်တႆးလႆႈ။ တႆးၼႆႉ လူဝ်ႇမီးၸႂ်ပၢႆးဝူၼ်ႉ ၼမ်ႉၵတ်ႉတၢင်းၶႅၼ်ႇ။ ႁဝ်းဝႃႈတၢင်းၶႅၼ်ႇၼႆႉ တေဢမ်ႇပႆႇၶိုတ်းပိူၼ်ႈလႆႈ။ ႁဝ်းဝႃႈ ပၢႆးဝူၼ်ႉၼႆႉ မၼ်းလူဝ်ႇယိူင်ႈ မိူၼ်ၸိူင်ႉၼင်ႇယိဝ်းၶဝ်၊ ယိဝ်းၶဝ်ၼႆႉ ပိူၼ်ႈဢဝ်ၵူၼ်းၶဝ်တၢႆၵေႃႉဢမ်ႇလႆႈၶွင်ၶဝ်ၼႆႉ ၼႃႇ။ ဝႃႉၶဝ်ၸိူဝ်းၼႆႉၵေႃႈ မိူၼ်ၵၼ်ၼႃႇ။ ဝႃႉလႄႈယိဝ်းၼႆႉ ၼႅဝ်းတၢင်းပၢႆးဝူၼ်ႉၶဝ် ၶႂ်ႈမိူၼ်ၵၼ်ၼႃႇ ၼႃႇ။ ဝႃႉၼႆႉ ပေႃးဝႃႈႁဝ်း ၶဝ်မီးၸဝ်ႈသၢင်ႇဢွၼ်ပႃးၼႆ ႁဝ်းၸဝ်ႈသၢင်ႇလူင်ၵႂႃႇပေႉၵိၼ်ၼႆ ၶဝ်တင်းၸဝ်ႈသၢင်ႇဢွၼ် ၸဝ်ႈသၢင်ႇလူင် ႁူမ်ႈၵၼ်ၼႆ မၢင်ၵမ်းလဵဝ်။ ၶဝ်ၵေႃႈယူႇၼႂ်းၵႄႈပိူၼ်ႈၵေႃႈ ၶဝ်ဢမ်ႇပၼ်ပိူၼ်ႈပေႉၵိၼ်ၶဝ်။ ၶဝ်တေမေႃတူၺ်းငဝ်းလၢႆးမၼ်းသေလႄႈ ႁဝ်းတေယူႇလွတ်ႈၼႂ်းၵႄႈၼႆႉ ၶဝ်တေၸိူင်ႉၼႆ။ ပေႃးယူႇၸၢမ်ႈမၢၼ်ႈ ပေႃးၶဝ်ႁဵတ်းၵေႃႉမၢၼ်ႈၼႆ ၶဝ်တေႁဵတ်းၵေႃႉၵႂႃႇ ၵူၺ်းၵႃႈ ၶဝ်ဢမ်ႇယွမ်းပဵၼ်မၢၼ်ႈ။ ၶဝ်ယူႇၸၢမ်ႈတႆး ၶဝ်ႁဵတ်းၵေႃႉတႆးၵႂႃႇ ၵူၺ်းၵႃႈ ၶဝ်ဢမ်ႇယွမ်းပဵၼ်တႆးၶႃႈ။ ဢၼ်ၼႆႉ လွၵ်းလၢႆးဢဝ်တူဝ်လွတ်ႈ တွၼ်ႈတႃႇဝႃႉ။ ၵမ်းၼႆႉ ပေႃးဝႃႈၶဝ်ၵေႃႈယူႇသွင်သၢမ်ၵေႃႉၼႆ မီးၶိူဝ်းလႂ်ၶိူဝ်းၼိုင်ႈလႄႈ ပေႉၵိၼ်ၶဝ်ၼႆ ၶဝ်သွင်သၢမ်ၵေႃႉၼၼ်ႉ တေႁဵတ်းၵေႃႉၼႆႉတႄႉ ၶဝ်တေဢမ်ႇၽိတ်းၵၼ်။ ဢၼ်ၼႆႉ ဝႃႉၶဝ်တေပဵၼ်ၸိူင်ႉၼၼ်။ တႆးႁဝ်းလူး ၸွင်ႇပဵၼ်ၸိူင်ႉၼၼ်ၶႃႈ၊ ဢမ်ႇပဵၼ်ၼႃႇ။ ပိူၼ်ႈၵႂႃႇသၢမ်ၵေႃႉ ဢၼ်ၼႆႉၵေႃႈႁဵတ်းၵေႃႉတၢင်ႇၶိူဝ်း၊ ဢၼ်ၼႆႉၵေႃႈႁဵတ်းၵေႃႉမၢၼ်ႈ၊ ဢၼ်ၼႆႉၵေႃႈႁဵတ်းၵေႃႉပဢူဝ်း၊ ဢၼ်ၼႆႉၵေႃႈႁဵတ်းၵေႃႉတၢင်ႇတၢင်ႇၼႆ မၼ်းၵေႃႈၶိုၼ်းၽိတ်းၵၼ်ၶိုၼ်းၼေႃႈ။ ဢၼ်ၼႆႉ တႆးႁဝ်းၶႃႈ ဢၼ်တီႈပူၼ်ႉမႃး ႁဝ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် ၼမ်ႉၸႂ်ဢၼ်ၵႅၼ်ႇၶႅင်ၼႂ်းတႆး လူဝ်ႇလႆႈမိူၼ်ၸိူင်ႉၼင်ႇၸၢဝ်းယိဝ်းၶဝ်။ တႆးၼႆႉ ၼမ်ႉၸႂ်လူဝ်ႇမၼ်းမိူၼ်ၸိူင်ႉလၢႆးဝူၼ်ႉလၢႆးသၢင်ႈ လူဝ်ႇမိူၼ်ၸိူင်ႉဝႃႉၶဝ် မိူၼ်ၸိူင်ႉပဢူဝ်းၶဝ်။ ပေႃးတႆးႁဝ်းပဵၼ်ၸိူင်ႉၼၼ်လႆႈၼႆ တႆးၼႆႉ ဢမ်ႇမီးၽႂ်ႁတ်းပေႉၵိၼ်တႆးလႆႈၼႃႇ။ ပေႃးတႆးႁဝ်းၼႆႉ ၵမ်ႈၼမ်လႆႈ ပေႃးႁဝ်းၵၼ်ၼႆ ၽိတ်းၵၼ်ၼႆတႄႉ ပေႃးပဵၼ်ပိူၼ်ႈတႄႉ ၵူမ်ႈႁူဝ်ၼႃႇ၊ ပေႃးပဵၼ်ႁဝ်းၵၼ်တႄႉ တီႈယူႇမီးလႆႈမႃး လၢတ်ႈတီႈယူႇမႃးလူးၼႃႇ။ ၵူၼ်းၼုမ်ႇတႆးၵေႃႈ ပဵၼ်ၸိူင်ႉၼၼ်ၼေႃႈ၊ တပ်ႉသိုၵ်းတႆးၵေႃႈ ၵႃႈပူၼ်ႉမႃးၵေႃႈ မိူၼ်ၼၼ်၊ ၵမ်းၼႆႉ ပႃႇတီႇတႆး ၵႃႈပူၼ်ႉမႃးၵေႃႈ မိူၼ်ၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶိူဝ်းတႆးႁဝ်းၶႃႈ သုမ်းၶၢဝ်းယၢမ်းမႃးၼမ်တႄႉတႄႉ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းၶိူဝ်းတႆးႁဝ်း၊ ပေႃးႁဝ်းၼၢၼ်းတိုၼ်ႇ ၼၢၼ်းပွင်ႇၸႂ်ၼႆ လုၵ်ႈလၢၼ်ႁဝ်းၶႃႈ ယူႇၼႂ်းမိူင်းပိူၼ်ႈၼႆႉ တေယဵၼ်းဢႃႈ တေၶႃႈလူးၼႃႇ။ ဢၼ်ႁဝ်းယူႇၼႂ်းမိူင်းထႆးၼႆႉ တေၼႄႉၼွၼ်းဢႃႈ မၼ်းတိုၼ်းယဵၼ်းဢဝ်ဢႃႈ ၼႃႇ။ ၵမ်းၼႆႉ ဢၼ်ယူႇၼႂ်းမိူင်းၶႄႇၵေႃႈ မၼ်းၸၢင်ႈမႃးၸွႆႈႁဝ်း ပေႃးႁဝ်းၼႂ်းတႆးၼႂ်းမိူင်းတႆး မၼ်းၵႅၼ်ႇၶႅင်ဢဝ်ယဝ်ႉၼႃႇ။ ၵမ်းၼႆႉ တႆးၼႂ်းမိူင်းတႆးၵေႃႈ ၵမ်းၼႆႉ တၢင်းၼႆႉ ၶိူဝ်းၼႆႉ ဢဝ်ၵႂႃႇၵုမ်းၵမ်ၼႃႈလိၼ်ၼွင်ႉၵႂၢင်ႈၵႂၢင်ႈဢႃႈ မႃးသွၼ်တီႈၶဝ်လႄႈ မႃးသွၼ် ပေႃးယူႇၼႂ်းၼႃႈတီႈၵူဝ်းၵၢင်ႉ မႃးသွၼ်တီႈၶႄႇလႄႈ ယူႇၼႂ်းၼႃႈတီႈဝႃႉၵေႃႈ သွၼ်တီႈၶႄႇလႄႈ ႁၼ်လွင်ႈၶိုၼ်ႈယႂ်ႇပိူၼ်ႈၼႃႇ ၶွႆပိူၼ်ႈယိူင်ႈပိူၼ်ႈၼႃႇ ၵမ်းၼႆႉ ၵူၺ်းၵႃႈ ဢမ်ႇတၼ်းပူၵ်းပွင်ၶိူဝ်းတူဝ်ၵဝ်ႇ။ ၵမ်းၼႆႉ ၼႃႈလိၼ်ႁဝ်း ၼႃႈတီႈႁဝ်းၼႆႉ ႁဝ်းလႆႈၵႂႃႇၼႆၵေႃႈ တေႃႇတေလႆႈပေႃးတီႈႁိူၼ်းႁဝ်းၼႆၵေႃႈ ပဵၼ်ႁႅင်းၶွင်ပိူၼ်ႈၶႃႈ။ ပိူၼ်ႈႁွင်ႉဝႃႈ ဢႃႇၼႃႇၸၵ်ႉၼႆ ပိုၼ်ႉတီႈဢုပ်ႉပိူင်ႇႁဝ်း ဢမ်ႇမီးၶႃႈ။ တႆးႁဝ်းဢမ်ႇမီးၸိူင်ႉၼၼ်။ ဢၼ်မီးၵေႃႈ ယူႇယၢပ်ႇၵိၼ်တုၵ်ႉၵိၼ်ယၢၵ်ႈၶဝ်ၶႃႈ တူၺ်းၶႃႈလႄႈ တူၺ်းတႅၼ်းၶႃႈ မီးဢႃႇၼႃႇၸၵ်ႉၶွင်ၵႂႃႇလႄႈၵေႃႈ လွႆဢူႈလွႆမႄႈ ၶွပ်ႈၼႃႈၶွပ်ႈလင်ၶႃႈလူးၼေႃႈ။ ၵႂႃႇလႄႈၵေႃႈ လွႆယၵ်ႉၼႃႈၽၢင်ၶိုၼ်ႈၸိူင်ႉၼႆ ၸင်ႇႁိုဝ်ပူၵ်းပွင်ၽဝႁဝ်းၶႃႈလႃႇ ဝႃႈၸိူင်ႉၼၼ်။ မၼ်းၵေႃႈ ၵႃႈလႆႈဢဝ်ၸႂ်ၵႅၼ်ႇၶႅင်တေႃႇသူႈယူႇၵႂႃႇ ပႆႇႁူႉဝၼ်းလႂ်။ မိူၼ်ၸိူင်ႉၼႂ်းဝၢၼ်ႈႁႆးတႄႉ တၢင်းမၼ်းတီႈယူႇ မၼ်းတေပဵင်းဢႃႈ ဝၢၼ်ႈႁႆးၶွင်မၼ်းယူႇၼႂ်းဢုမ်ႇလွႆ လွႆလွင်ႈႁွင်ႉၵူႈၽၢႆႇၶႃႈလူးၼေႃႈ မၼ်းတေပဵင်းဢႃႈ။ ၵူၺ်းၵႃႈ မၼ်းၵေႃႈယူႇၼႂ်းဢွင်ႈၵွတ်ႇပိူၼ်ႈၼႆၶႃႈလႄႈ ၼႃႇ ပႆႇသၢင်ႈဢႃႇၼႃႇၸၵ်ႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈဝႃႈ မိူဝ်ႈလဵဝ်တႄႉ လွင်ႈဢၼ်ႁဵတ်းဝႃႈ ၶူဝ်းၶဵဝ်ၶူဝ်းလၢႆး ၸိူင်ႉၼၼ်ၸိူင်ႉၼႆၵေႃႈ တေဢမ်ႇပေႃးမီးဢႃႈ။ မၼ်းၵေႃႈပွင်ႇၸႂ်မႃးၼမ်ၼၼ်ႉၶႃႈၼေႃႈ။ ပွင်ႇဝႃႈ တႆးၵေႃႈသမ်ႉတိုၵ်းၵၼ်ၼႆၵေႃႈ လွင်ႈၼိုင်ႈၼႆ။ ၵူၺ်းၵႃႈ ပေႃးႁဝ်းမွၵ်ႈႁဵတ်းၵႅင်ႈ ဢုပ်ႇၵၼ်ႁဵတ်းၵႅင်ႈၽွမ်ႉၵၼ်ၵေႃႈလႆႈ ဢမ်ႇလုၵ်ႉတီႈဢူၵ်းႁူဝ်ၸႂ်မႃးတႄႉတႄႉတႄႉ တႆးသုမ်းယဝ်ႉ။ ပွၵ်ႈၼႆႉ တႆးသုမ်းယဝ်ႉ။ ၵၢၼ်မိူင်းၵၢၼ်သိုၵ်း ၼႃႈလိၼ်ၼႃႈတီႈမၼ်း တႆးသုမ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ပေႃးၽွမ်ႉၵၼ်ၼႆ သိုၵ်းတႆးႁဝ်းၶႃႈ ၸိူဝ်းဢၼ်ၼၼ်ႉ ၽွမ်ႉၵၼ်ၸိူင်ႉၼၼ် ယႃႇပေႁဵတ်းၼႃႈတိူဝ်ႈမၼ်းၼႄၵူၼ်းမိူင်းဝႆႉ၊ ယႃႇပေႁဵတ်းၽၢင်ႁၢင်ႈမၼ်းမိူၼ်ၵူၼ်းမိူင်းဝႆႉ။ ႁႂ်ႈလုၵ်ႉတီႈဢူၵ်းႁူဝ်ၸႂ်ၶွင်ၵူၼ်းလူင်ႁဝ်းၶႃႈသေလႄႈ ႁဵတ်းတႄႉတႄႉ။ ၵူၼ်းသိုၵ်းႁၢၼ်ႁဝ်းၵူႈၽၢႆႇၽၢႆႇၵေႃႈ ႁႂ်ႈလုၵ်ႉတီႈဢူၵ်းႁူဝ်ၸႂ်သေလႄႈ ႁၵ်ႉၵၼ်ၸွႆႈၵၼ်တႄႉတႄႉ။ ဢၼ်ၼၼ်ႉတႄႉ ႁဝ်းတေၸၢင်ႈသၢင်ႈ ဢဵၼ်ႁႅင်းႁဝ်းၶိုၼ်ႈမႃးလႆႈၶိုၼ်းယူႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ ငဝ်းလၢႆးမိူင်းတႆးႁဝ်းၶႃႈၼၼ်ႉ မၼ်းႁၢင်ႈႁၢႆႉမႃးတႄႉတႄႉၼေႃႈ၊ မၼ်းႁၢင်ႈႁၢႆႉမႃးတႄႉတႄႉ။ ပီႈၼွင်ႉၶဝ်ဝႃႈ TNLA ၶဝ်လူးၼႆ TNLA ၵေႃႈ တႃႇမၼ်းတေႁၵ်ႉသႃၼႃႈလိၼ်ၼႃႈတီႈမၼ်းလႆႈၼႆႉ ထၢင်ႇလႆႈတေယၢပ်ႇဢေႃႈ ဝၼ်းတၢင်းၼႃႈၼႆႉၶႃႈၼႃႇ။ ပေႃးဝႃႈ သင်ဝႃႈမၼ်းယိပ်းမိုဝ်းတၢင်းတႆးၼႆႉ ယင်းမီးတိုဝ်ႉတၢင်းသုင်ဢႃႈ။ ၵူၺ်းၵႃႈ ပေႃးယိပ်းမိုဝ်းပိူၼ်ႈၼႆတႄႉ မိူဝ်ႈပိူၼ်ႈပႆႇႁႅင်းယႂ်ႇ ပိူၼ်ႈတေမႃးယိပ်းမိုဝ်း TNLA ယွၼ်ႉပိူဝ်ႈသင်၊ ပိူၼ်ႈၸႂ်ယႂ်ႇမၼ်းတိုၵ်းသိုၵ်းမၢၼ်ႈ ပိူၼ်ႈလူဝ်ႇလႆႈၼႃႈလိၼ်၊ ပိူၼ်ႈၸႂ်ယႂ်ႇမၼ်းတိုၵ်းသိုၵ်းတႆး ပိူၼ်ႈလူဝ်ႇလႆႈၼႃႈလိၼ်၊ ပိူၼ်ႈတေၸၢင်ႈၸွႆႈမၼ်းယူႇ မိူဝ်ႈပိူၼ်ႈပႆႇမီးႁႅင်း။ ပေႃးပိူၼ်ႈမီးႁႅင်းပဵင်းပေႃးၼႆတႄႉ ပိူၼ်ႈတေၸႂ်ႉၵိၼ်မၼ်းၼႃႇ TNLA ၼႆႉၼႃႇ။ မၼ်းမီးၶိူဝ်းလႂ် တီႈတေသိုဝ်ႉယူဝ်းတေႃႇမၼ်းၶႃႈၼႃႇ လိူဝ်သေတႆး။ ၵႃႈပူၼ်ႉမႃးတႄႉ လႆႈဝႃႈႁဝ်း ၶဝ်ၵေႃႈဢမ်ႇႁူႉၵၢၼ်မိူင်း ႁဝ်းၵေႃႈဢမ်ႇႁူႉၵၢၼ်မိူင်းၼႆၵေႃႈ ဢဝ်တေႃးသႁဵတ်းႁူဝ် တၢင်းၵူဝ်ထူဝ်းၼႃႈလႄႈ ႁဝ်းမၢင်ႇၵၼ်မႃးတႄႉ မၼ်းပဵၼ်တၢင်းၽိတ်းႁဝ်းတင်းသွင်ၽၢႆႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ၶၢဝ်းယၢမ်းတီႈဢၼ် ပီႈၼွင်ႉတဢၢင်းၵေႃႈလီ ပီႈၼွင်ႉတႆးၵေႃႈလီ မိူဝ်ႈလဵဝ်ၼႆႉ ၽူႈၶဵၼ်ႁဝ်းၼႆႉ မၼ်းမီးယူႇသွင်ၵေႃႉ။ ၼိုင်ႈ ၶႄႇ၊ ၵူၺ်းၵႃႈ ၶႄႇတႄႉ ႁဝ်းတႃႇတေၵႂႃႇၶဵင်ႇတႃႉပဵၼ်ၽူႈၶဵၼ် မၼ်းပဵၼ်လႆႈ၊ ၵူၺ်းၵႃႈ ႁဝ်းတေၺႃးတူဝ်တႅၼ်းၶွင်မၼ်းၼႆ။ မၢၼ်ႈၵေႃႈ မၼ်းတေမီး မၢင်ပွၵ်ႈၵေႃႈ တူဝ်မၼ်းၶဝ်ႈမႃး မၢင်ပွၵ်ႈၵေႃႈ တူဝ်တႅၼ်းၶဝ်ႈမႃး၊ မၢၼ်ႈၵေႃႈ ပဵၼ်ၸိူင်ႉၼၼ်ၼႆၵေႃႈ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ဢမ်ႇမီးဝၼ်းတေလႆႈယူႇသႃ ၸူဝ်ႈၵႃႈတႆး ပႆႇၽွမ်ႉၵၼ်ပဵၼ်ၼမ်ႉၼိုင်ႈသဵင်လဵဝ်၊ ၸူဝ်ႈၵႃႈတဢၢင်းလႄႈတႆး ပႆႇၶွၼ်ႈႁႅင်းၵၼ်လႆႈ ၽႅၼ်ႇလိၼ်ႁဝ်းၼၼ်ႉ တိုၼ်းၸၢင်ႈၵတ်းယဵၼ်၊ ၵူၼ်းမိူင်းၼၼ်ႉ တိုၼ်းဢမ်ႇၸၢင်ႈယူႇလႆႈထၢင်ႇႁၢင်ႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈလႄႈ ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼေႃႈ။ တႄႉတႄႉမၼ်းၼႆႉ လၢႆလၢႆၶိူဝ်းၸိူဝ်းၼၼ်ႉ ၶဝ်ၵေႃႈႁဵတ်းတႃႇၶိူဝ်းၶဝ်ၼေႃႈ၊ တႆးႁဝ်းၵေႃႈ လူဝ်ႇႁဵတ်းတႃႇ ဢၼ်လႆႈဝႃႈ ႁဝ်းလႆႈပဵၼ်တပ်ႉသိုၵ်းၸိုင်ႈတႆး ႁဝ်းႁဵတ်းတႃႇၵူၼ်းမိူင်းတႆးမႃး တေႃႇႁႂ်ႈသူပ်းႁဝ်းလၢတ်ႈသေတႃႉၵေႃႈ လၢႆးႁဵတ်းဢၼ်ပဵၼ်ယူႇၼၼ်ႉ မၼ်းပႆႇၸႂ်ႈ မၼ်းပႆႇလႆႈတွၼ်ႈတႃႇၸိူဝ်ႉႁဝ်းၶိူဝ်း ၸိူဝ်ႉၸၢတ်ႈႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တႃႇတေမီးႁႅင်းတေႃႇလွင်ႈၵၢၼ်မိူင်းၵၢၼ်သိုၵ်းပိူၼ်ႈတၢင်းၼႃႈၼၼ်ႉၼႆႉ ပေႃးႁဝ်းၽွမ်ႉၵၼ်ၼႆ ၼႃႈလိၼ်ၼႃႈတီႈၸိူဝ်းၼၼ်ႉ ႁဝ်းႁူမ်ႇလူမ်ႈလႆႈၵႃႈႁိုဝ် ႁဝ်းၵေႃႈႁဵတ်းၵၢၼ်ၵႃႉၵၢၼ်ၶၢႆပၢႆးမၢၵ်ႈမီးလႆႈလမ်ႇတႃႇၼႃႈ။ ပေႃးၼႂ်းၼႃႈတီႈၸိူဝ်းၼၼ်ႉ ၵတ်းယဵၼ်ပေႉၵိၼ်ၵူၼ်းမိူင်းၼႆ ၵူၼ်းမိူင်းၵေႃႈ မိူဝ်းယူႇမိူဝ်းပိုင်ႈႁူမ်ႈပိုင်ႈၽွႆး တပ်ႉသိုၵ်းၶဝ် ၵူၼ်းမိူင်းၵေႃႈ ထၢင်ႇႁၢင်ႈယူႇထၢင်ႇႁၢင်ႈသဝ်းၵေႃႈလီ။ ပေႃးၵူၼ်းမိူင်းၵိုၼ်းၵေႃႈ ငိုၼ်းၶွၼ်ႈၶႃႈလႄႈၼႃႇ။ မိူင်းဢၼ်ၵူၼ်းၼမ်ၼႆလႄႈ ၽူႈဢုပ်ႉပိူင်ႇမၼ်းလီၼၼ်ႉ မိူင်းၼၼ်ႉၶိုၼ်ႈယႂ်ႇၵမ်းလဵဝ်ၼႃႇ။ ပေႃးဝႃႈၵူၼ်းၼမ်လၢႆလၢႆ ၵေႃႈလႆႈၵူၼ်းသိုၵ်းၶႃႈ ပေႉၵိၼ်မၼ်းၼႆၸိုင် ၵူၼ်းမိူင်းဢမ်ႇၶႂ်ႈယူႇၼႃႇ။ ပေႃးၵူၼ်းမိူင်းဢမ်ႇၶႂ်ႈယူႇၵေႃႈ တေႃႇႁႂ်ႈမီးႁူင်းလိုဝ်ႈသဝ်းၵေႃႈ ဢမ်ႇမီးၽႂ်ၵႂႃႇၼွၼ်း၊ တေႃႇႁႂ်ႈမီးတီႈလဵဝ်ၶႅမ်ႉၶႅမ်ႉၵေႃႈ ဢမ်ႇမီးၽႂ်ၵႂႃႇလဵဝ် ယွၼ်ႉပိူဝ်ႈဢမ်ႇမီးလွင်ႈလူမ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႆးႁဝ်းၶႃႈၼႆႉ မၼ်းမီးလၢႆၸိူဝ်ႉလၢႆလွင်ႈ တီႈတေႁဵတ်းႁႂ်ႈတႆးၶိုၼ်ႈယႂ်ႇလႆႈ။ ၵူၺ်းၵႃႈ တႆးႁဝ်းလူဝ်ႇမီးလွင်ႈႁူမ်ႇလူမ်ႈ။ တႃႇတေမီးလွင်ႈႁူမ်ႇလူမ်ႈၼၼ်ႉ သိုၵ်းတႆးလူဝ်ႇလႆႈပဵၼ်ၼမ်ႉၼိုင်ႈသဵင်လဵဝ်သေလႄႈ ၵႅၼ်ႇၶႅင်ႁႅင်းယႂ်ႇ။ ဢၼ်ၼႆႉၵူၺ်း တေႁဵတ်းႁႂ်ႈတႆးႁဝ်းမီးတီႈပိုင်ႈၼႃႇ။ ၵမ်းၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ၸင်ႇမႃးၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၼႅဝ်းတၢင်းပၢႆးဝူၼ်ႉၼၼ်ႉတႄႉ ဢၼ်ဝူၼ်ႉမိူၼ်ၶႃႈၵေႃႈ တေမီးၼမ်၊ ဢၼ်ဢမ်ႇဝူၼ်ႉမိူၼ်ၶႃႈၵေႃႈ ၶႃႈဢမ်ႇဝႆႉပဵၼ်ၽူႈၶဵၼ်ၼႃႇ၊ ၶႃႈဢမ်ႇဝႆႉပဵၼ်ၵူၼ်း ဢၼ်တေၸၢၼ်ႈၸင်းၵၼ်ၵႂႃႇ။ သိုပ်ႇမႃးၶႃႈယဝ်ႉ ၼႅဝ်းတၢင်းပၢႆးဝူၼ်ႉၶဝ် ၼႂ်းတၢင်းပၢႆးဝူၼ်ႉၶဝ် ဢမ်ႇမိူၼ်ႁဝ်းၼႆ ဢၼ်ၼၼ်ႉ ယုမ်ႇယမ်ဝႃႈ ဝၼ်းမိူဝ်းၼႃႈ ပေႃးတူဝ်ၶဝ်ထူပ်းတႃၶဝ်ႁၼ်မႃးၼႆ ၶဝ်တိုၼ်းတေပွင်ႇၸႂ်ၼႂ်းၵႂၢမ်းႁဝ်းၶႃႈလၢတ်ႈ။ ဢၼ်ႁဝ်းၶႃႈလၢတ်ႈၼၼ်ႉ လၢတ်ႈပႃးတႃႇၶဝ် လၢတ်ႈပႃးတႃႇႁဝ်းၼႃႇ။ ပေႃးဝႃႈမၼ်းပဵၼ်မႃးလႆႈၶႅၼ်းလီ ပေႃးဢမ်ႇပဵၼ်မႃးလႆႈၵေႃႈ လႆႈဝႃႈလၢတ်ႈဝႆႉ ၶႅၼ်းသေဝႆႉလၢတ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ သဵင်ႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၵေႃႉသေၵမ်းၶႃႈ မႂ်ႇသုင်ၶႃႈ။